ၶေႃႈၸင်ႇမႃး ပီထမ်းသႃႇသၼႃႇ 2569 ဝႃႇ လၵ်းၼီႈပီတႆး 2120 ၼီႈ မႅၼ်ႈတီႈပီၵေႃးၸႃႇ 1387 ၼီႈ မိူဝ်ႈတၼ်းဝၼ်းမိူဝ်ႈၼႆႉ လိူၼ် 5 လွင်ႈ 13 ၶမ်ႈ ပဵၼ်ဝၼ်းသၢင်းၵျၢၼ်ႇတူၵ်း ဝႃႈၸိူင်ႉၼင်ႇၼႆသေလႄႈ မိူဝ်ႈတၼ်းဝၼ်းမိူဝ်ႈၼႆႉ တူင်ႇယႃႈပုၼ်ႈၽွၼ်းႁဝ်းၸဝ်ႈ လႆႈမႃးပၼ်သိၼ် ႁေႃးထမ်းတြႃး ပွတ်းဢွၼ်ႇတွၼ်ႈၼိုင်ႈ ႁေႃးႁေ 3 ၸူဝ်ႈမူင်းၼေႃႈ။ တြႃးပွတ်းၼႆႉ တြႃးယၢဝ်းပႆႇသႂ်ႇ။ မိူဝ်ႈတၼ်းဝၼ်းမိူဝ်ႈၼႆႉ ႁဝ်းၸဝ်ႈတေဢဝ်တင်းႁူဝ်ၶေႃႈထမ်းတြႃး ဢၼ်သႂ်ႇဝႆႉဝႃႈ ပွႆးၼႆႉတႄႉ ၼွင်ႉဢမ်ႇသုမ်း တေႁွၵ်ႈမွၵ်ႇၶႆႈၼႄၵႂႃႇ။ ၽွင်းမိူဝ်ႈသူၵေႃႈ တင်းမူတ်းတင်းသဵင်ႈ ပႆႇလႆႈႁေႃးတြႃး ပႆႇလႆႈထွမ်ႇတြႃးၼႆႉ ႁဝ်းဢွၼ်ၵၼ်သူင်ႇမဵတ်ႉတႃႇထိုင် ဝေႇၼေယျသတ်ႉတဝႃႇ ဢၼၼ်ႇတသၸ်ႉၸဝလႃႇ တင်းသဵင်ႈတင်းလူင်ၵႂႃႇ ပွၵ်ႈၼိုင်ႈယဝ်ႉ ဝႃႈၸွမ်းၵၼ်ၵႂႃႇ တႃႇသၢမ်ပွၵ်ႈ။ မဵတ်ႉတႃႇဝႆႈဝၢင်း မဵတ်ႉတႃႇဝႆႈဝၢင်း ၵူႈၵူၼ်းၼၢင်း ၵူႈၵူၼ်းၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ် ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသႂ် ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ် တွၼ်ႈတႄႇသိုင်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသႂ် ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ် တွၼ်ႈတႄႇသိုင်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသႂ် ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ် တွၼ်ႈတႄႇသိုင်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသႂ် တွၼ်ႈတႄႇသိုင်ႇၵတ်းယဵၼ်။ ပိူၼ်ႈသူင်ႇယိၼ်းမႃး ပိူၼ်ႈသူင်ႇယိၼ်းမႃး မဵတ်ႉတႃႇတြႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ် ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ သႃႇထု သႃႇထု သႃႇထု။ ဝၢႆးသေ သူင်ႇမဵတ်ႉတႃႇထိုင် ဝေႇၼေယျသတ်ႉတဝႃႇ ဢၼၼ်ႇတသၸ်ႉၸဝလႃႇ တင်းသဵင်ႈတင်းလူင်ၵႂႃႇယဝ်ႉ ပေႃးၼႆၸိုင် ၸိုဝ်ႈမႃးဢဝ်သိၼ် ထွမ်ႇထမ်း မိူဝ်ႈတၼ်းဝၼ်းမိူဝ်ႈၼႆႉ ၶၢဝ်းမိူဝ်ႈၽွင်းသင်ႇၵျၢၼ်ႇ တင်ႈတႄႇဢဝ် မိူဝ်ႈဝႃး ဝၼ်းထၢပ်ႈသင်ႇၵျၢၼ်ႇလႄႈ တေႃႇပေႃးထိုင် ပီၵေႃးၸႃႇမႂ်ႇ ၼိုင်ႈဝၼ်းၼၼ်ႉ ၶၢဝ်းတၢင်း 5 မိူဝ်ႈ 5 ဝၼ်း ဢွၼ်ၵၼ် ၶတ်းၸႂ်သႂ်ႇႁႅင်း ႁင်းၽႂ်ႁင်းမၼ်းသေလႄႈ လႆႈမႃးဢဝ်သိၼ်ထွမ်ႇထမ်း မိူဝ်ႈတၼ်းဝၼ်းမိူဝ်ႈၼႆႉ ၽႂ်ၽူႈလႂ်သေဢမ်ႇဝႃႈ သင်ဝႃႈၵူၼ်းမႃးၼႆၵေႃႈ ၸွမ်းၼင်ႇဢိရိယႃႇပုတ်ႈ ၽိင်ႈထုင်းႁဝ်းမီးၼၼ်ႉ ၽိုၼ်ႉသၢႆဝၢႆးလူမ်းသေ ထွမ်ႇဢဝ်ၶေႃႈလဵၼ်းထမ်းတြႃး ဢၼ်ႁဝ်းၸဝ်ႈတေတေႇသၼႃႇၵႂႃႇၼႆႉ လႆႈယူႇ။ ႁူဝ်ၶေႃႈထမ်းတြႃး မိူဝ်ႈတၼ်းဝၼ်းမိူဝ်ႈၼႆႉ သႂ်ႇဝႆႉဝႃႈၸိူင်ႉႁိုဝ်ၵေႃႈ ပွႆးၼႆႉတႄႉ ၼွင်ႉဢမ်ႇသုမ်း မၼ်းၶႂ်ႈမိူၼ် ႁူဝ်ၶေႃႈၵႂၢမ်း လုင်းၸၢႆးသၢႆမၢဝ်းဝႆႉၼေႃႈ။ ၵေႃႈတွင်းဝႆႉ ႁူဝ်ၶေႃႈၵႂၢမ်း လုင်းၸၢႆးသၢႆမၢဝ်းၵေႃႈ ႁူဝ်ၶေႃႈတြႃးၵေႃႈ တွင်းဝႆႉၼေႃႈ။ ႁူဝ်ၶေႃႈထမ်းတြႃး မိူဝ်ႈတၼ်းဝၼ်းမိူဝ်ႈၼႆႉ သႂ်ႇဝႆႉဝႃႈ ပွႆးၼႆႉတႄႉ ၼွင်ႉဢမ်ႇသုမ်း ၼႆၼေႃႈ။ ၸူဝ်ႈသူၵေႃႈ တင်းမူတ်းတင်းသဵင်ႈ ပၢၼ်ၽဝၼႆႉ ႁဝ်းၶႃႈလႆႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃး ၸၢတ်ႈၼႆႉ လႆႈမႃးႁူပ်ႉထူပ်း သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ လႆႈမီးတိုဝ်ႉတၢင်း ဢဝ်သိၼ်ထွမ်ႇထမ်း ဢၼ်ၽြႃးပဵၼ်ၸဝ်ႈႁဝ်း ယၢမ်ႈႁေႃးမႃး မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ လႆႈဝႃႈ ၸိူဝ်းသူၵေႃႈ တင်းမူတ်းတင်းသဵင်ႈၼႆႉ တိုဝ်ႉတၢင်းႁဝ်းၼႆႉ လီတႄႉတႄႉၼေႃႈ။ ႁဝ်းမီးတိုဝ်ႉတၢင်းလီတႄႉတႄႉ လႆႈဝႃႈ မီးၵၢမ်ႇၵုသူဝ်ႇလီတႄႉတႄႉၼေႃႈ။ လိူဝ်သေၼၼ်ႉ ၵႃႈလႆႈမႃးၵိူတ်ႇၺႃး ပၢၼ်ၽဝၸၢတ်ႈၼႆႉ သမ်ႉလႆႈမႃးပဵၼ်ပုတ်ႉထၽႃႇသႃႇထႅင်ႈၼႆႉ လႆႈမႃးႁူႉၸၵ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း လႆႈဝႃႈ မျၢတ်ႈတွၼ်းတႄႉတႄႉၼေႃႈ။ ၼႂ်းၶၢဝ်းတၢင်း ၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ ၽွင်းမိူဝ်ႈႁဝ်းၵေႃႉလဵၵ်ႉတႄႉၵေႃႈ လႆႈသွၵ်ႈႁႃ ပၢႆးပိင်ႇၺႃႇ တၢင်းႁူႉတၢင်းမေႃသေ ယႂ်ႇဝႃႈၵႃႈသုင်မႃး မီးၼႃႈႁေႃတေႃႇႁိူၼ်းမႃးယဝ်ႉၼႆႉ လႆႈဢွၼ်ၵၼ် ၶတ်းၸႂ်သႂ်ႇႁႅင်း ပုၼ်ႈတႃႇ ၼႃႈႁေႃတေႃႇႁိူၼ်းၽႂ်မၼ်း ၵူႈမိူဝ်ႈၵူႈဝၼ်း ၼႃႇ ထိုင်မႃးၶိင်ႇယၢမ်းၼႆႉ ၶိင်ႇၼႆႉယၢမ်းၼႆႉ ပၢၼ်ၼႆႉ လႆႈမႃးႁဵၼ်းႁႃ ၵုသူဝ်ႇတၢင်းလီ လႆႈမႃးၵမ်သိၼ် ထွမ်ႇထမ်းၼႆႉ လႆႈဝႃႈႁဝ်းၶႃႈ မႃးထုၵ်ႇၼမ်ႉတွၼ်းၽွၼ်းလီမၼ်းၼေႃႈ။ ႁဝ်းၶႃႈမႃးႁဵတ်းသင် ႁဝ်းၶႃႈမႃးထုၵ်ႇၼမ်ႉတွၼ်းၽွၼ်းလီမၼ်းၼႃႇ။ ၼႂ်းၵႃႈၼိုင်ႈၸူဝ်ႈၼိုင်ႈၸၢတ်ႈ 50 ပီၼၼ်ႉ ႁဝ်းၶႃႈမႃးလႅၵ်ႈဢဝ် ၽွင်းမိူဝ်ႈၶၢဝ်းယၢမ်း ဝႆႉသင်ၸၢတ်ႈ 5 မိူဝ်ႈ 5 ဝၼ်း ၼႃႇ လႅၵ်ႈဢဝ် ၵုသူဝ်ႇတၢင်းလီ ၵႂႃႇႁင်းၽႂ်ႁင်းမၼ်းၼေႃႈ။ မၢင်ၸိူဝ်းၵေႃႈ 50 ပီ တေပႆႇတဵမ်၊ မၢင်ၸိူဝ်းၵေႃႈ 50 ပီ တေလိူဝ်လႄႈၼေႃႈ။ ႁဝ်းၶႃႈ ၼႂ်းၵႃႈ ၽဝၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ ႁဝ်းၶႃႈတႅၵ်ႈၼိူင်းၵၼ်ၼႃႇ ဢၼ်ႁဝ်းၶႃႈလႆႈလတ်းၽၢၼ်ႇမႃး ၶၢဝ်းတၢင်းမၼ်း 50 ပီ ႁဵတ်းၵႂႃႇၼႆႉ ၶၢဝ်းတၢင်း 50 ပီၼၼ်ႉ ၽွင်းမိူဝ်ႈလႆႈႁဵတ်းၵၢၼ်လီၵုသူဝ်ႇၵေႃႈတေမီး၊ ၽွင်းမိူဝ်ႈဢမ်ႇတူဝ်ႈဢမ်ႇတၼ်းႁေလႄႈ ဢမ်ႇတၼ်းလႆႈႁဵတ်းၵၢၼ်လီၵုသူဝ်ႇၵေႃႈတေမီးမႃးၼေႃႈ။ ၸင်ႇဝႃႈ 50 ပီဢၼ်ပူၼ်ႉမႃးၼၼ်ႉ ၸွင်ႇၶိုၼ်းဢဝ်ၶိုၼ်းလႆႈဢႃႈ၊ ဢမ်ႇဢဝ်ၶိုၼ်းလႆႈယဝ်ႉ။ မိူဝ်ႈတၼ်းဝၼ်းမိူဝ်ႈၼႆႉ ၽွင်းမိူဝ်ႈတိုၵ်ႉမီး ဢႃႇယုသၢႆၸႂ်ယူႇၼႆႉ ႁဝ်းၶႃႈမႃးထုၵ်ႇၼမ်ႉတွၼ်းမၼ်း ႁဝ်းၶႃႈဢဝ် 50 ပီ ဢၼ်ႁဝ်းၶႃႈလႆႈလတ်းၽၢၼ်ႇပူၼ်ႉမႃးၼၼ်ႉႁေ မႃးလႅၵ်ႈဢဝ်ထမ်းတြႃး ၶၢဝ်းတၢင်း 5 ဝၼ်းၼေႃႈ။ ၶၢဝ်းတၢင်း 5 ဝၼ်း ႁဝ်းၶႃႈမႃးလႅၵ်ႈဢဝ်ထမ်းတြႃး ႁဝ်းၵေႃႈသႂ်ႇၸႂ်ဝႆႉၸိူင်ႉၼႆၼေႃႈ။ ပေႃးဝႆႉၸႂ်ဝႃႈ ထဝ်ႈမႃးၸင်ႇႁႃထမ်း မႃးဢဝ်ႁိုဝ် ပေႃးယၢမ်းတြႃးၵေႃႈဢမ်ႇလႆႈၼႆတႄႉ ႁဝ်းၶႃႈတေသုမ်းဢဝ်ၼေႃႈ၊ ႁဝ်းၶႃႈတေသုမ်းဢဝ်ၼေႃႈ။ ယႃႇပေသႂ်ႇၸႂ်ၸိူင်ႉၼၼ်။ ႁဝ်းၶႃႈလူဝ်ႇဢဝ်တြႃးသင်ႇဝေႇၵ ၶၢဝ်းတၢင်း 50 ပီပူၼ်ႉမႃး ၵၢၼ်တၢင်းလီၵုသူဝ်ႇၼႆႉ ၸွင်ႇႁဝ်းၶႃႈတၼ်းလႆႈႁဵတ်းမႃးၼမ်ႁိုဝ်၊ ၵူဝ်ဢမ်ႇတၼ်းလႆႈႁဵတ်းမႃး ၵၢၼ်လီၵုသူဝ်ႇ တင်းၼမ်တင်းၼမ်လႄႈ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ႁဝ်းၶႃႈမႃးဢဝ်သိၼ်ႁေ ထွမ်ႇထမ်းႁေ ၵျၢင်ႉၵမ်ထမ်းတြႃး ဝိပသ်သၼႃႇ လႆႈဝႃႈ ႁဝ်းၶႃႈမႃးထုၵ်ႇဢဝ်ၼမ်ႉတွၼ်း ၽွၼ်းလီမၼ်း တႃႇၽဝၼိုင်ႈၸူဝ်ႈၼိုင်ႈၸၢတ်ႈယဝ်ႉၼႆ သႂ်ႇၸႂ်ဝႆႉႁႂ်ႈၼေႃႈ။ ၽဝၵူၼ်းႁဝ်းၶႃႈၼႆႉ မၼ်းၵေႃႈၵိူတ်ႇၵိူတ်ႇတၢႆတၢႆ ၵိူတ်ႇထဝ်ႈပဵၼ်တၢႆ ပၼ်ႇတူင်ႇပၼ်ႇတူင်ႇႁေ ယဝ်ႉၵေႃႈ ၼႂ်း 31 ၽုင်ႇၼႆႉ ၸိူဝ်းပဵၼ်ပုထုဇဉ်ႁဝ်းၶႃႈၼႆႉ မၼ်းပႆႇဢွၵ်ႇပူၼ်ႉမူၼ်ႉလွတ်ႈလႆႈၼေႃႈ။ မိူင်းၽီႁူၵ်းပၢင် မိူင်းသၢင် သၢဝ်းၶူင်းၼႆႉ လိူဝ်ၼၼ်ႉၵေႃႈ ဢပႄႇသီႇၽူင်ၼႆႉ 31 ၽူင်ၼႆႉ ႁဝ်းၶႃႈပၼ်ႇတူင်ႇပၼ်ႇထူင်ႁေ လႆႈတႄႇပတိသၼ်ႇထေႇ ၵိူတ်ႇ ယဝ်ႉၵေႃႈ ပဵၼ် ထဝ်ႈ တၢႆၼႃႇ ပၼ်ႇထူင်ႇႁေၼႆ ၵူႈၸၢတ်ႈ ၵူႈၸၢတ်ႈ ၼႂ်းသမ်ႇသရႃႇၼႆႉ။ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ်ၸိူဝ်းသူၶဝ် တင်းမူတ်းတင်းသဵင်ႈ တေဢမ်ႇလႆႈသုမ်းလူင်သုမ်းလၢႆႁေ ပွၵ်ႈဝၢႆႇသၢႆမိူဝ်းၵႂႃႇၼၼ်ႉ ၸင်ႇဝႃႈ လႆႈႁူႉၸၵ်းၵၢၼ်တၢင်းလီၵုသူဝ်ႇႁေ လႆႈမႃးဢဝ်သိၼ်ထွမ်ႇထမ်းယဝ်ႉၼႆ သႂ်ႇၸႂ်ဝႆႉၼႆ ၼႂ်း 31 ၽူင် ဢၼ်ႁဝ်းၶႃႈလႆႈပၼ်ႇထူင်ႇ ပၼ်ႇထူင်ႇႁေ ၼႂ်းသမ်ႇသရႃႇၼႆႉ ပၼ်ႇထူင်ႇထဵဝ်ႈႁေ ၵိူတ်ႇၵိူတ်ႇပဵၼ်ပဵၼ်တၢႆတၢႆ ယူႇၼႆၼႆႉ ၽွၼ်းလီမၼ်း ဢၼ်လႆႈႁဵတ်းၵၢၼ်လီၵုသူဝ်ႇၼႆႉ သမ်ႉမီးမိူင်းၵူၼ်းဢၼ်လဵဝ်ၵူၺ်းဝႃႈၼေႃႈ။ မီးသင်ၵႃႈ မီးမိူင်းၵူၼ်းၼႆႉၵူၺ်း။ မိူင်းၵူၼ်းၼႆႉ သမ်ႉလွင်ႈလီဢိၵ်ႇလွင်ႈၸႃႉၼႆႉ မၼ်းမီးသေၼႃႇ၊ မၼ်းမီးသေၼႃႇ။ ၸိူဝ်းသူၶဝ်တင်းမူတ်းတင်းသဵင်ႈ လႆႈမႃးၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ ၸၢတ်ႈၼႆႉ ၵၢမ်ႇလီႁႃႉ ပေႃးတူၺ်းလွင်ႈႁၢႆႉတႄႉၵေႃႈ ၵၢမ်ႇဢမ်ႇလီၼင်ႇၵဝ်ႇၼေႃႈ။ ဢၼ်ၶေႃႈတီႈၼိုင်ႈၼႆႉ ႁဝ်းၶႃႈလူႇတၢၼ်းၵႂႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉမီးမိူင်းၵူၼ်း။ ၶေႃႈတီႈသွင်ၼႆႉ ႁဝ်းၶႃႈလႆႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃး ၸူဝ်ႈပၢၼ်ဝၢၼ်ႈမိူင်းသုၵ်ႉသၵ်ႉၼေႃႈ၊ ၸူဝ်ႈပၢၼ်ဝၢၼ်ႈမိူင်းသုၵ်ႉသၵ်ႉ။ ႁဝ်းၶႃႈလႆႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃး ၸူဝ်ႈပၢၼ်ယေႃးၵႃႇ တၢင်းၶႆႈတၢင်းပဵၼ်ၼမ်ၼေႃႈ။ ႁဝ်းၶႃႈလႆႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃး ၸူဝ်ႈပၢၼ်ၵူၼ်းႁဝ်း ၼမ်ႉၸႂ်ၵူၼ်းႁဝ်း လေႃးၽ တေႃးသ မေႃးႁ ယႂ်ႇႁႅင်း ၼၼ်ႉၼႃႇ ၵၢပ်ႈသၢမ်ပိူင် ႁဝ်းၶႃႈလႆႈႁူပ်ႉထူပ်းၵႂႃႇၼေႃႈ၊ ၵၢပ်ႈလူင်သၢမ်ပႃးၵေႃႈ လႆႈႁူပ်ႉထူပ်း။ ၵူၺ်းၼႃႇ ၼႂ်းလွင်ႈသုၵ်ႉသၵ်ႉလူင်ၼၼ်ႉ ၼႂ်းၵၢပ်ႈလူင်သၢမ်ပႃး ဢၼ်သုၵ်ႉသၵ်ႉလူင်ၼၼ်ႉ ႁဝ်းၶႃႈလႆႈပဵၼ်ၵူၼ်းဢၼ်မီးဢႃႇယုသၢႆၸႂ်ယူႇၼႆၵေႃႈ လႆႈဝႃႈ ႁဝ်းၵၢမ်ႇလီယဝ်ႉၼေႃႈ၊ ႁဝ်းၵၢမ်ႇလီ။ လိူဝ်သေၼၼ်ႉၵေႃႈ လႆႈႁူပ်ႉထူပ်းသႃႇသၼႃႇၽြႃးပဵၼ်ၸဝ်ႈ လႆႈမႃးပဵၼ်ၶိူဝ်းၸဝ်ႈပုတ်ႉထၽႃႇသႃႇႁဝ်းၼႆႉ ၼၼ်ႉၵေႃႈလႆႈဝႃႈၵၢမ်ႇလီ။ ႁဝ်းၶႃႈလူဝ်ႇသႂ်ႇၸႂ် ဢဝ်လွင်ႈလီသႂ်ႇၸႂ်ႁေ ႁဵတ်းၵၢၼ်တၢင်းလီၵုသူဝ်ႇၵႂႃႇ တေႃႇပေႃး သင်ႇၵျႃႇၼႆႉ ယဝ်ႉႁေ ႁွတ်ႈထိုင်မႃး ပီၵေႃးၸႃႇမႂ်ႇ 1 ဝၼ်းၼေႃႈ။ ၸူဝ်ႈၶၢဝ်းပီၵေႃးၸႃႇမႂ်ႇ 1 ဝၼ်းၼႆႉ မၼ်းပဵၼ်ၶၢဝ်းလိူၼ် 5 လိူၼ် 6 ၼႃႇ။ ပေႃးပဵၼ်လိူၼ်တႆးၼႆႉ ပဵၼ်လိူၼ် 5 လိူၼ် 6၊ ပေႃးပဵၼ်လိူၼ်မၢၼ်ႈၼႆႉ လိူၼ်တၢင်း ပေႃးပဵၼ်လိူၼ်မၢၼ်ႈၼႆႉ လိူၼ်ပုင်ႇၼႃးၶဝ် လိူၼ်ႁဵင်တူႇၶဝ်ၼႆႉသမ်ႉ မၼ်းပဵၼ်လိူၼ် 12 ၼႆႉ မၼ်းတေမူတ်းႁေ တေယၢင်ႈၸူးၼႂ်းလိူၼ်ထူၼ်ႈ 1 ၸင်ႇဝႃႈမၼ်းပဵၼ်ပီမႂ်ႇၶဝ်ၼႆၼၼ်ႉၼႃႇၼေႃႈ။ ၸင်ႇဝႃႈမၼ်းပဵၼ်ပီမႂ်ႇၶဝ်။ ၽွင်းၶၢဝ်းလိူၼ် 5 လိူၼ် 6 ၼႆႉၵေႃႈ ပိူဝ်ႈဝႃႈပဵၼ်ၶၢဝ်းမႆႈလႄႈ မိူင်းႁဝ်းၵေႃႈသမ်ႉပဵၼ် ၽွင်းမိူဝ်ႈၵၢၼ်တၼ်းၼေႃႈ လႆႈဝႃႈ ၽွင်းမိူဝ်ႈၵၢၼ်ႁဝ်းတူဝ်ႈတၼ်း ၵၢၼ်သူၼ်ၵၢၼ်ၼႃးၵေႃႈဢမ်ႇမီးလႄႈ ၵၢၼ်ႁဝ်းတူဝ်ႈတၼ်း လႆႈမီးသုၼ်ႇမီးတိုဝ်ႉတၢင်း လႆႈမႃးဢဝ်သိၼ်ထွမ်ႇထမ်း ႁဵတ်းၵၢၼ်တၢင်းလီၵုသူဝ်ႇ ႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈၼၼ် ၸိူဝ်းသူၶဝ်တင်းမူတ်းတင်းသဵင်ႈ မိူဝ်ႈတၼ်းဝၼ်းမိူဝ်ႈၼႆႉ ၼင်ႇႁိုဝ်တေလႆႈႁူႉၸၵ်းထမ်းတြႃးသင်ႇဝေႇၵၵႂႃႇၼၼ်ႉၼႆႉ ႁဝ်းၸဝ်ႈၸင်ႇလႆႈဢဝ်တင်းႁူဝ်ၶေႃႈထမ်းဢၼ်သႂ်ႇဝႆႉဝႃႈ ဝၢႆးၼႆႉတႄႉ ၼွင်ႉဢမ်ႇသုမ်းၼႆသေ တေဢဝ်တင်းသႃႇတၵ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉသေလႄႈ မႃးႁေႃးမွၵ်ႇႁႂ်ႈၼႆၵႂႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ တီႈၼႂ်းမိူင်းသႃႇဝတ်ႉထိၼၼ်ႉ မီးဝႆႉသထေးလူင်ၵေႃႉၼိုင်ႈ မၼ်းမၢၵ်ႈမီး 40 ၵုတေႇ။ မၢၵ်ႈမီးၵႃႈႁိုဝ်။ 40 ၵုတေႇ။ သထေးလူင်ၵေႃႉၼႆႉ မၼ်းမီးလုၵ်ႈၸၢႆး ၵူၺ်းၼႃႇ မီးလုၵ်ႈယိင်းၵေႃႉၼိုင်ႈ ႁၢင်ႈလီႁၢင်ႈလဝ်းသေလႄႈၼႆႉ ယႂ်ႇဝႃႈၵႃႈသုင်မႃး ဢႃႇယု 16 ၶူပ်ႇလႆႈမႃးယဝ်ႉၼႆႉ ၸွမ်းၼင်ႇ ၵၢင်ၸႂ်ၼုမ်ႇႁၢႆးၸၢႆးယိင်းၼၼ်ႉ ပေႃးပဵၼ်မႃးလွင်ႈတၢင်းႁၵ်ႉတၢင်းပႅင်း ႁဵတ်းၼၼ်ၼႆႉ ဢဝ်မိုတ်ႈၵိုဝ်းၸမ်ၸႂ် ဢၼ်ပဵၼ်လုၵ်ႈလဵင်ႉ လုၵ်ႈၸၢႆး ၵူၼ်းၸၢႆးဢွၼ်ႇၵေႃႉၼိုင်ႈ ဢၼ်မႃးႁဵတ်းၵၢၼ်ၼႂ်းႁိူၼ်းၶဝ်ႁေ ဢဝ်ပဵၼ်လွင်ႈတၢင်းႁၵ်ႉတၢင်းပႅင်းႁေ လၵ်ႉၵၼ်ပၢႆႈဢွၵ်ႇႁိူၼ်းဢွၵ်ႇယေးၵႂႃႇၼႃႇ။ ႁဵတ်းၼၼ် ဢၼ်ပဵၼ်လုၵ်ႈယိင်းသထေးဢွၼ်ႇၼႆႉ ထိုင်ၵႂႃႇဝၢၼ်ႈၼွၵ်ႈ ႁိမ်းၶႅပ်ႇဝဵင်းမိူင်းသႃႇဝတ်ႉထိၼႆႉ လႆႈၵႂႃႇယူႇထၢင်ႇသဝ်း ပူၵ်းပွင်ၽဝၸဝ်ႈၵဝ်ႇ။ ၵေႃႉပဵၼ်ၽူဝ်ၼႆႉၵေႃႈ ၵႂႃႇတႅပ်းၽိုၼ်း ႁဵတ်းၵၢၼ်ၼၵ်းၵၢၼ်ၸၢမ်းႁေ ဢၼ်ပဵၼ်လုၵ်ႈယိင်းသထေးဢွၼ်ႇၼႆႉသမ်ႉ လႆႈႁုင်ၶဝ်ႈ ႁဵတ်းၵၢၼ်ႁိူၼ်း တၵ်းၼမ်ႉ သႂ်ႇၾႆးၸိူဝ်းၼႆႉလႄႈ လႆႈႁိူဝ်ႉတူဝ်ႁိူဝ်ႉၸႂ် ႁဵတ်းၼၼ် ယူႇႁိုင်မႃးၵေႃႈ မီးမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈ။ ပေႃးမီးမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈယဝ်ႉၼႆ ၶႂ်ႈမိူဝ်းလႄႇမိူဝ်း ၶႂ်ႈမိူဝ်းလႄႇႁိူၼ်း မိူဝ်းၸႂ်းႁိူၼ်း ၵေႃႉပဵၼ်ၽူဝ်သမ်ႉ ဢမ်ႇႁတ်းမိူဝ်းၼၼ်ႉ ဢမ်ႇႁတ်းမိူဝ်းသူင်ႇ ၵွပ်ႈပိူဝ်ႈဝႃႈ မီးတၢင်းၽိတ်းဝႆႉၼၼ်ႉၼႃႇၼေႃႈ။ ၵူဝ်ႁႄၼၼ်ႉ မီးတၢင်းၽိတ်းဝႆႉ ယွၼ်ႉပိူဝ်ႈဝႃႈ ပဵၼ်လုၵ်ႈလဵင်ႉဢွၼ်ႇၵူၺ်းၼႆႉ လႆႈႁွင်ႉဢဝ် လုၵ်ႈယိင်းသထေး ဢွၵ်ႇႁိူၼ်းဢွၵ်ႇယေးမႃး လႆႈမႃးတႄႇၼႃႈႁေႃတေႃႇႁိူၼ်းၸွမ်းၵၼ် ယူႇလူၺ်ႈၵၼ်ႁေ ဢမ်ႇႁတ်းမိူဝ်း။ ၶၢင်ႈၶၢင်ႈၼႆႉ ယူႇမႃး ထိုင်တီႈဝႃႈ ယူႇၸွမ်းၵၼ် ႁိုင်မႃးထႅင်ႈဢိတ်းၼိုင်ႈႁေ ပတူဝ်ၼၵ်းမႃးထႅင်ႈၵမ်းၼႆႉ ပတူဝ်ၼၵ်းမႃးၵမ်းၼႆႉယဝ်ႉ မၼ်းတိုၵ်ႉဝၢၼ်ႇၽူဝ်မၼ်းၼႃႇ တႃႇတေမိူဝ်းလႄႇႁိူၼ်းပူႇႁိူၼ်းၼၢႆးၼႃႇ လၵ်ႉဢွၵ်ႇႁိူၼ်းမႃးႁင်းၵူၺ်းႁေ ထိုင်မႃးၸွမ်းတႃႈၸွမ်းတၢင်း ယွၼ်ႉပိူဝ်ႈတူဝ်ၼၵ်းဝႆႉလႄႈ ၸမ်တေၵိူတ်ႇလုၵ်ႈဢွၼ်ႇထႅင်ႈၼေႃႈ။ ၽွင်းမိူဝ်ႈယၢမ်းၼင်ႇၼၼ်ၼၼ်ႉ ၵေႃႉပဵၼ်ၽူဝ်ၵေႃႈ လႆႈႁူႉလႆႈၸွမ်းမႃး။ ၽွင်းမိူဝ်ႈၸမ်တေၵိူတ်ႇလုၵ်ႈၼၼ်ႉ ၽႃႉၽူၼ်ၼႆႉၵေႃႈ ယႃႇသီႇဢုတုၵေႃႈ လႅၵ်ႈလၢႆႈ ၵိုင်ႇၵၢင်ႇပဵၼ်ၽူၼ်ပဵၼ်လူမ်း ၶၢင်ႈၶၢင်ႈမႆႈလုၵ်ႈၼႆႉ ယူႇၼႂ်းၵၢင်ၽူၼ်ဝႆႉ ယူႇၼႂ်းၵၢင်ၽူၼ်ဝႆႉ တူၺ်းတၢင်းမိုဝ်း လုၵ်ႈၸၢႆးၵေႃႉယႂ်ႇမၼ်းႁေ လုၵ်ႈၸၢႆးၵေႃႉဢွၼ်ႇဢၼ်မီး လုၵ်ႈၵေႃႉဢွၼ်ႇဢၼ်မီးၼႂ်းတွင်ႉၼႆႉၵေႃႈ ၸမ်တေၵိူတ်ႇ။ ၽွင်းမိူဝ်ႈယၢမ်းၼင်ႇၼၼ်ၼႃႇ ၵေႃႉပဵၼ်ၽူဝ်ၵေႃႈၸွမ်းမႃး မႃးႁွတ်ႈထိုင်ႁေ ၵတ်းၼႃႇ ၸၢႆးၵေႃႈႁႃၽိုၼ်းၼႃႇ တႃႇတေသၢၵ်ႈ တေဝႃႈ ၽႃႉၽူၼ်လူမ်းႁႅင်းၼႃႇႁေ လုၵ်ႈလၢင်းၼႂ်းတွင်ႉၼႆႉၵေႃႈ သမ်ႉၶႂ်ႈၵိူတ်ႇယဝ်ႉၼႃႇ လႆႈၶၢမ်ႇတုၵ်ႉၶၢမ်ႇယၢၵ်ႈႁေ ၵိူတ်ႇပႅတ်ႈ ၼႂ်းၵၢင်ၽူၼ်ၼႃႇ ၵိူတ်ႇလုၵ်ႈၼႂ်းၵၢင်ၽူၼ်ၼေႃႈ။ ၽွင်းမိူဝ်ႈယၢမ်းၼင်ႇၼၼ်ၼႃႇ ၵေႃႉပဵၼ်ၽူဝ်ၵေႃႈ ၵႂႃႇႁႃၽိုၼ်းၼႆ သမ်ႉၶိုၼ်းပွၵ်ႈမႃး ၵေႃႉပဵၼ်မေးၼၢင်းၼႆႉၵေႃႈ လႆႈၵိူတ်ႇလုၵ်ႈၼႂ်းၵႄႈၵၢင်ၽူၼ်လူမ်းလူင် ၽႃႉၽႅဝ်ၽႃႉတုင်ႈလူင်ၼၼ်ႉၼႆႉ တုၵ်ႉၶၶၢၼ်ၸႂ် ပဵၼ်ယၢပ်ႇယၢပ်ႇၽိုတ်ႇၽိုတ်ႇ။ ၵူၺ်းၼႃႇ မဵတ်ႉတႃႇမႄႈဢၼ်ဝႃႈၼၼ်ႉ မီးဝႆႉ။ လုၵ်ႈလၢင်းဢၼ်ၵိူတ်ႇယဝ်ႉၼၼ်ႉ လႄႈသင် လုၵ်ႈၸၢႆးၵေႃႉယႂ်ႇမၼ်းလႄႈသင် ၸႂ်ႉယူႇတႂ်ႈပူၵ်းမၼ်းႁေ မၼ်းၼၢင်းၼႆႉ လႆႈဝႃႈ ဢႃႇ သီႇတိၼ်သီႇမိုဝ်းဝႆႉ ၼၼ်ႉၼႃႇႁေ ၵုင်ႇတူဝ်မၼ်းၼၢင်းဝႆႉ မုင်းဝႆႉ ပၼ်လုၵ်ႈလၢင်းမၼ်းၼႃႇၼေႃႈ။ ယၢမ်းၼင်ႇၼၼ်ၼၼ်ႉ ၽႃႉၽူၼ်ၵေႃႈပၢင်ႇၵႂႃႇ ၶိုၼ်းၶမ်ႈၶိုၼ်းဢၼ်ၼၼ်ႉၼႆႉ လႆႈလတ်းၽၢၼ်ႇ တုၵ်ႉတုၵ်ႉ ယၢပ်ႇယၢပ်ႇ ၶၼ်ၸႂ်ၶၼ်ၶေႃး လတ်းၽၢၼ်ႇပူၼ်ႉၵႂႃႇ ထိုင်မႃးၽႃႉပၢင်ႇမိူင်းလႅင်းယဝ်ႉႁေ လႆႈဝႃႈ သမ်ႉ ၽၢႆႇသိူဝ်ပဵၼ်ၼိူဝ်ႉလိူတ်ႈမႃးႁေ လွင်ႈၼိုင်ႈ သမ်ႉလႆႈတၢၵ်ႇၽူၼ် ယမ်းၽူၼ်ဝႆႉတင်းၶိုၼ်းႁေ ၼိူဝ်ႉၼင်ၼႆႉ ၽိူဝ်ႇတိူၼ်းတိူၼ်း မိူၼ်ၼင်ႇဝႃႈ ဢမ်ႇမီးလိူတ်ႈ ဢမ်ႇမီးၼိူဝ်ႉ မီးလိူတ်ႈၼၼ်ႉၼႃႇ။ ၼၼ်ႉၼႃႇ ၸင်ႇဝႃႈ ႁွပ်ႇတၢင်းဢႄဢွၼ်ႇႁေ ၸုင်တၢင်းမိုဝ်းလုၵ်ႈၸၢႆးဢွၼ်ႇမၼ်းႁေ ၵႂႃႇႁဝ်းၵႂႃႇတူၺ်း ၵေႃႉပဵၼ်ပေႃႈသူ ပေႃႈသူၼႆႉ ၵႂႃႇႁႃၽိုၼ်းႁေ သမ်ႉၶိုၼ်းပွၵ်ႈမႃးႁေ ၽိူဝ်ႇၵႂႃႇတူၺ်း ၵေႃႉပဵၼ်ပေႃႈၼႆႉ ၵႂႃႇႁႃၽိုၼ်းတီႈလူၼ်ပူၵ်ႇၼၼ်ႉ မီးယုမ်ႉဝႆႉႁေ သမ်ႉၵႂႃႇၺႃးငူးႁဝ်ႇ သၵ်းႁေတၢႆထၢင်ႇတီႈဝႆႉၼေႃႈ တၢႆၶႅင်ဝႆႉ လႆႈဝႃႈ။ ၽွင်းယၢမ်းၼင်ႇၼၼ်ၼႆႉ လႆႈၵႂႃႇႁၼ် ၵေႃႉပဵၼ်ၽူဝ်ၵေႃႈ လႆႈလူႉသဵင်ႈသၢႆၸႂ်တၢႆၵႂႃႇ ပဵၼ်သႂ်သေႃးၵ သမ်ႉပဵၼ်ၼိူဝ်ႉလိူတ်ႈမႃးႁေ မီးလွင်ႈသင်ယဝ်ႉ ၸုင်တၢင်းမိုဝ်းလုၵ်ႈၸၢႆးဢွၼ်ႇမၼ်းႁေ တီႈမိုဝ်းမိူင်းသႃႇဝတ်ႉထိ ႁွပ်ႇတၢင်းဢႄဢွၼ်ႇႁေ ယၢမ်းၼင်ႇၼၼ်ၼၼ်ႉ ယွၼ်ႉပိူဝ်ႈၽႃႉၽူၼ်လူမ်းမႃးဝႆႉၵၢင်ၶိုၼ်းလႄႈ သမ်ႉတေလႆႈၶၢမ်ႇၼမ်ႉႁွင်ႇၵႂႃႇ။ ၼမ်ႉႁွင်ႇၼၼ်ႉ ၼွင်းမႃးႁႅင်းၼႃႇ မၼ်းပဵၼ်ၼမ်ႉႁူၺ်ႈၼမ်ႉလွႆၸိူင်ႉၼၼ်ၵႂႃႇ။ ယၢမ်းၼင်ႇၼၼ်ၼႆႉ တႃႇတေၶၢမ်ႇၼမ်ႉၼႆႉၵေႃႈ ၶၢင်ႈၶႃ သမ်ႉမီး လုၵ်ႈဢွၼ်ႇသွင်ၵေႃႉႁေ မၼ်းၼၢင်းႁေ တႃႇတေၶၢမ်ႇၼမ်ႉၵမ်းလဵဝ်ၼၼ်ႉ ပဵၼ်လႆႈ တင်ႈၵႆႁွပ်ႇတၢင်းဢႄလႅင်ဢွၼ်ႇ လုၵ်ႈဢွၼ်ႇၵေႃႉလဵၵ်ႉတီႈသုတ်းၼႆႉ မၼ်းၼၢင်းၶၢမ်ႇတူၺ်းဢွၼ်တၢင်း လုၵ်ႈၸၢႆးၵေႃႉယႂ်ႇၼႆႉ ၸႂ်ႉပႂ်ႉဝႆႉၽင်ႇၽၢႆႇၼႆႉၼႃႇ ၽင်ႇၽၢႆႇၼႆႉ။ ထိုင်တီႈၶမ်ႈပူၼ်ႉၵႂႃႇယဝ်ႉၼႆ လုၵ်ႈၸၢႆးၵေႃႉဢွၼ်ႇၼႆႉ ၵႂႃႇတမ်းဝႆႉၽင်ႇၽၢႆႇပုၼ်ႉ မၼ်းၼၢင်းၶိုင်ဢၢင်ႈမႃးႁပ်ႉ လုၵ်ႈၸၢႆးၵေႃႉယႂ်ႇ ဢၼ်မီးၽင်ႇၽၢႆႇၼႆႉထႅင်ႈ ၶၢမ်ႈၼမ်ႉမႃးႁေ ၽွင်းယၢမ်းၼင်ႇၼၼ်ၼၼ်ႉ တီႈၽင်ႇၼမ်ႉၼၼ်ႉ ပေႃးဝႃႈဝႆးၽႃႉၽူၼ် ၽိူတ်ႇၵႂႃႇလႄႈသင်ၼႆ ဢၼ်ပဵၼ် ၼူၵ်ႉႁုင်ႉၶဝ် ၵႃလမ်ၶဝ် ၼၢင်းတႃႉၶဝ် ၸိူဝ်းၼႆႉၼႆႉ မိၼ်ႁေ သွၵ်ႈႁႃ ဢသႃႇတၢင်းၵိၼ်ၼၼ်ႉၼႃႇၼေႃႈ။ ၵမ်းၼႆႉ သမ်ႉမုင်ႈႁၼ်လုၵ်ႈဢွၼ်ႇၵေႃႉလဵၵ်ႉ ဢၼ်တီႈႁၢင်ႈၵိူတ်ႇမိူဝ်ႈဝႃးၶမ်ႈၼၼ်ႉ ႁၼ်ၼႆ ၵမ်းၼႆႉ ဢၼ်ပဵၼ်ၼူၵ်ႉႁုင်ႉလူင်ၼႆႉ မႃးသႅဝ်းၵႂႃႇ လုၵ်ႈဢွၼ်ႇ မႃးဢဝ်ၵႂႃႇယဝ်ႉ။ မၼ်းၼၢင်းသမ်ႉ တိုၵ်ႉမီးယူႇၼႂ်းၵၢင်ၼမ်ႉ၊ ၼမ်ႉၼႆႉသမ်ႉ မွၵ်ႈပူၼ်ႉပဵင်းဢႅင်ႈ ပဵင်းဢူၵ်းၼၼ်ႉၼႃႇ မီးဝႆႉယူႇၼႂ်းၵၢင်ၼမ်ႉႁေ မၼ်းၼၢင်းသမ်ႉဝႃႈ လိုပ်ႈလမ်းၼူၵ်ႉဢၼ်ၼၼ်ႉ မိူဝ်ႈၽွင်းၼူၵ်ႉတေမႃးသႅဝ်းၵႂႃႇလုၵ်ႈမၼ်းၼၼ်ႉ လိုပ်ႈလမ်းၼူၵ်ႉ ယႃႇပေႁႂ်ႈမႃးၼႆ ယုၵ်ႉမိုဝ်းသွင်ၶွၼ်ၼႆ လိုပ်ႈလမ်းၼူၵ်ႉ။ ဢၼ်ပဵၼ်လုၵ်ႈၸၢႆးဢွၼ်ႇ ဢၼ်ယူႇဝႆႉၽင်ႇၽၢႆႇၼႆႉ သမ်ႉထၢင်ႇဝႃႈ မႄႈၶဝ်ႁွင်ႉမၼ်းၼႆ လုၵ်ႈၸၢႆးဢွၼ်ႇၼႆႉ သမ်ႉလူင်းၵႂႃႇၼႂ်းၵႄႈၼမ်ႉ လဵၵ်ႉႁႃလႆႈ 1 ၶူပ်ႇ 2 ၶူပ်ႇၵၼ်ၼႆ လႆၼမ်ႉၵႂႃႇ။ မၼ်းၼၢင်းၼႆႉ လႆႈထူပ်းသေႃးၵပရိတေႇဝ ၵေႃႉပဵၼ်ၽူဝ်ၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ။ တေဝႃႈ လုၵ်ႈၸၢႆးၵေႃႉဢွၼ်ႇၼႆႉၵေႃႈ ၼူၵ်ႉႁုင်ႉမႃးၸၢပ်ႇၵႂႃႇ သႅဝ်းၵႂႃႇ။ တေဝႃႈ လုၵ်ႈၸၢႆးၵေႃႉယႂ်ႇၼႆႉၵေႃႈ လႆၼမ်ႉႁေ လႆႈလူႉႁၢႆတၢႆၵႂႃႇ။ ၽွင်းယၢမ်းၼင်ႇၼၼ်ၼႃႇ ၵေႃႉပဵၼ်မႄႈၼိုင်ႈၵေႃႉၼႆႉ လႆႈတုၵ်ႉၶၶၢၼ်ၸႂ်တၢၼ်ႇလႂ် မီးသေႃးၵ ပဵၼ်သေႃးၵပရိတေႇဝ ယွၼ်ႉပိူဝ်ႈၸႂ်သေႃးၵႁေလႄႈ တီႈပိုင်ႈဢိင်ၼႆႉ မီးသင်ဢဝ် လိူဝ်သေႁိူၼ်းပေႃႈမႄႈ။ ၵမ်းၼႆႉ လတ်းၽၢၼ်ႇၵႄႈၼမ်ႉၼၼ်ႉႁေ ၶိုၼ်းပွၵ်ႈမိူဝ်းမႃး မိူင်းသႃႇဝတ်ႉထိ။ မိူဝ်ႈၸမ်တေထိုင်မိူင်းသႃႇဝတ်ႉထိၼၼ်ႉ သမ်ႉလႆႈႁူႉၶၢဝ်ႇႁူႉငၢဝ်းဝႃႈ ဢၼ်ပဵၼ်ပေႃႈမႄႈၼွင်ႉၸၢႆးၼၼ်ႉၼႆၵေႃႈ ယွၼ်ႉပိူဝ်ႈမိူဝ်ႈဝႃး ၽူၼ်လူမ်းႁႅင်းၼႃႇ ႁိူၼ်းၶဝ်ၵၢၼ်ႉႁေ လၼ်ႇတဵင် တၢႆပဵၼ်မူတ်းယဝ်ႉ ၼႆဝႃႈၼေႃႈ၊ တၢႆပဵၼ်မူတ်းယဝ်ႉ။ မိူဝ်ႈၽွင်းၼႂ်ၼႆႉၼႆႉ ဢၼ်ပဵၼ်ၸိူဝ်းပဵၼ်သုပယႃႇသႃႇၶဝ် ဢဝ်တင်းၶၢပ်ႈတူဝ် ၵေႃႉပဵၼ်ပေႃႈမၼ်း မႄႈမၼ်း ၼွင်ႉၸၢႆးမၼ်းၼႆႉ ၶဝ်တင်းသၢမ်ၵေႃႉၼႆႉ တၢင်ႇၼိူဝ်ၵွင်ၽိုၼ်းဢၼ်လဵဝ်ႁေ ၸုတ်ႇမိူဝ်ႈလဵဝ်ၵၼ်တင်းသၢမ်ၵေႃႉၼေႃႈ။ လႆႈႁူႉၶၢဝ်ႇႁူႉငၢဝ်းၸိူင်ႉၼၼ်။ သေႃးၵပရိတေႇဝၼႆႉ ယွၼ်ႉပိူဝ်ႈၽူဝ်တၢႆႁေ ယွၼ်ႉပိူဝ်ႈလုၵ်ႈၸၢႆးၵေႃႉလဵၵ်ႉသမ်ႉ ၼူၵ်ႉႁုင်ႉသႅဝ်းၵႂႃႇႁေ လုၵ်ႈၸၢႆးၵေႃႉယႂ်ႇသမ်ႉ လႆၼမ်ႉၵႂႃႇႁေ ဢၼ်ပဵၼ်ပေႃႈမႄႈၼွင်ႉၸၢႆးသမ်ႉ ႁိူၼ်းလၼ်ႇ တဵင်တၢႆပႅတ်ႈႁေၼႆႉ သေႃးၵပရိတေႇဝၼႆႉ မီးတီႈဝၢင်းဢႃႈၼေႃႈ။ လွင်ႈလႆႈၸဵပ်းၸႂ် လွင်ႈလႆႈတုၵ်ႉၶၶၢၼ်ၸႂ် တင်းသဵင်ႈၼႆႉၼႆႉ မိူၼ်တင်းဝႃႈ မႃးၵွင်ၼိူဝ်မၼ်းၼၢင်း တင်းမူတ်းတင်းသဵင်ႈ။ သေႃးၵပရိတေႇဝ ဢၼ်လႆႈၶၢမ်ႇ လႆႈပဵၼ်ယူႇၼၼ်ႉ ၵိုင်ႇၵၢင်ႇ ဢဝ်မႃးၶၢမ်ႇဢူၵ်းၶၢမ်ႇၸႂ်ႁေ ၽွင်းမိူဝ်ႈပဵၼ်ၼိူဝ်ႉလိူတ်ႈမႂ်ႇႁေၼႆႉ ဢဝ်ႁဵတ်းႁႂ်ႈမၼ်းၼၢင်းယွင်ႇၵႂႃႇ ပဵၼ်သင်ၵႂႃႇမၼ်းၼႃႇ မၼ်းၼၢင်းယွင်ႇၵႂႃႇ ယွင်ႇလိုမ်းႁၢင်ႈလိုမ်းတူဝ် သိူဝ်ႈၶူဝ်းၵေႃႈ ၸပ်းၼိူဝ်ႉၸပ်းတူဝ် ၵမ်းၼႆႉ ပႆ ႁဵတ်းၼႆ ၶဝ်ႈဝဵင်းမႃး မိူင်းသႃႇဝတ်ႉထိ ပွႆႇပူၺ်ႁေ ၶဝ်ႈဝဵင်းမႃး သူပ်းမၼ်းၼၢင်းၵေႃႈ လၢတ်ႈဝႃႈ ၽူဝ်ၵဝ်ၵေႃႈတၢႆၵႂႃႇ လုၵ်ႈၵဝ်ၵေႃႈ ၼူၵ်ႉႁုင်ႉသႅဝ်းၵႂႃႇ လုၵ်ႈၸၢႆးၵေႃႉဢွၼ်ႇၵေႃႈ ၼူၵ်ႉႁုင်ႉသႅဝ်းၵႂႃႇ လုၵ်ႈၸၢႆးၵေႃႉယႂ်ႇၵေႃႈ တူၵ်းၼမ်ႉလႆၵႂႃႇၼႆႉ ပေႃႈမႄႈလႄႈၼွင်ႉၸၢႆးၼႆႉၵေႃႈ လႆႈတၢင်ႇၵွင်ၽႆးဢၼ်လဵဝ်ႁေ ပိူၼ်ႈလႆႈလူႉႁၢႆတၢႆၵႂႃႇ လႆႈတၢင်ႇၵွင်ၽႆးဢၼ်လဵဝ်ႁေ ၸုတ်ႇၽဝ်ၵႂႃႇယဝ်ႉၼႆႉ သူပ်းၵေႃႈလၢတ်ႈႁဵတ်းၼႆ လၢတ်ႈဢုၼ်ႇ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  လၢတ်ႈဢၼ်ၼႆႉလွင်ႈလဵဝ်ၵူၺ်း ပၼ်ႇၵႂႃႇပၼ်ႇမႃး ၼႂ်းမိူင်းသႃႇဝတ်ႉထိၼႆႉ ပေႃးၸွတ်ႇၼၼ်ႉၼႃႇ။ ၼၢင်းသထေးဢွၼ်ႇၵေႃႉၼႆႉ လႆႈထူပ်းသေႃးၵပရိတေႇဝ တၢၼ်ႇၼႆႉ လႆႈတုၵ်ႉၶၶၢၼ်ၸႂ် ပဵၼ်ၸိူင်ႉၼၼ် မီးမႃးဢတႃႇဝၼ်းၼၼ်ႉ ၽြႃးပဵၼ်ၸဝ်ႈႁဝ်း မုင်ႈတူၺ်းႁၼ် ထၢတ်ႈပႃႇရမီႇမၼ်းၼၢင်း ထၢတ်ႈပႃႇရမီႇမၼ်းၼၢင်း မုင်ႈတူၺ်းႁၼ် ၽြႃးပဵၼ်ၸဝ်ႈၵေႃႈ ဢဝ်တင်းၺၢၼ်ႇႁေ ပၢၵ်ႈပၼ်သဵၼ်ႈတၢင်းမၼ်း ၸုင်ၸၢၼ်မၼ်း ႁႂ်ႈမၼ်းၼၢင်းၶဝ်ႈမႃးၼႂ်းပၢင်ႁေႃးတြႃးၼၼ်ႉ။ ၽြႃးပဵၼ်ၸဝ်ႈ တေႁေႃးတြႃး ၵူၼ်းပရိသၢတ်ႈၵေႃႈတဵမ် ၼႂ်းၵႄႈၵၢင်ဢၼ်တေႃႇၼႃႈၽြႃးပဵၼ်ၸဝ်ႈႁဝ်းၼၼ်ႉ မီးသဵၼ်ႈတၢင်းဢၼ်သိုဝ်ႈဝႆႉ ၽႃႈၽႄၵတိပႃႇ သိုဝ်ႈမွၵ်ႇဝႆႉႁေ သဵၼ်ႈတၢင်းၽြႃးပဵၼ်ၸဝ်ႈႁဝ်းၸႂႃႉၼၼ်ႉၼႃႇၼေႃႈ။ မၼ်းၼၢင်းၼႆႉ မၼ်းႁၼ်သဵၼ်ႈတၢင်းၼၼ်ႉ ပဝ်ႇဝႆႉႁေလႄႈၼႆႉ မၼ်းၼၢင်းပႆၶဝ်ႈမႃးၼႂ်းပရိၵ်ႈသၢတ်ႈဢႃႈ ဝူၼ်ႉတူၺ်းဢႃႈၼေႃႈ။ ပေႃးဝႃႈ ၵူၼ်းႁဝ်းၼိုင်ႈၵေႃႉ ယွင်ႇၵႂႃႇယဝ်ႉၼႆႉ ဢမ်ႇၶဝ်ႈၸႂ်သင် ဢမ်ႇမီးတၢင်းၵူဝ်တၢင်းဢၢႆသင်ၼေႃႈ။ ၼႆႉမၼ်းၼၢင်းၼႆႉ ပွႆႇပွႆႇႁေ ပႆယၢင်ႈၶဝ်ႈမႃးတေႃႇထိုင် ၽြႃးပဵၼ်ၸဝ်ႈႁဝ်း ၽၢႆႇၼႃႈၽြႃးပဵၼ်ၸဝ်ႈႁဝ်း ၶုပ်ႉၶဝ်ႇ ၼင်ႈႁႂ်ႈထွမ်ႇ။ ၽြႃးပဵၼ်ၸဝ်ႈဝႃႈ လုၵ်ႈယိင်းႁၵ်ႉဢိူၺ်း ဝႆႉသတိလႄႈ ဝႆႉသတိလႄႈ။ ပေႃးၽြႃးပဵၼ်ၸဝ်ႈႁဝ်းဝႃႈၸိူင်ႉၼႆ ပေႃးၼႆၸိုင် မီးသတိမႃး မၼ်းၼၢင်းၵေႃႈ မီးသတိမႃး သတိၶဝ်ႈၸႂ်မႃး သတိၶဝ်ႈၸႂ်မႃး ဢေႃႈ မႃးထိုင်ဝႆႉၽၢႆႇၼႃႈၽြႃးပဵၼ်ၸဝ်ႈၼႆႉ သတိမၼ်းၼၢင်းၶဝ်ႈၸႂ်မႃး သတိၶဝ်ႈၸႂ်မႃးယဝ်ႉၼႆႉ ၽြႃးပဵၼ်ၸဝ်ႈၵေႃႈႁူႉ ၸင်ႇၵွႆႈသိုပ်ႇႁေႃးတြႃးပၼ်မၼ်းၼၢင်း ယွၼ်ႉပိူဝ်ႈဝႃႈ ၼႂ်းၵႃႈၽဝၼိုင်ႈၸၢတ်ႈၼႆႉၼႆႉ တီႈဢၼ်ႁဝ်းၶႃႈလီလႆႈပိုင်ႈဢိင်ၼႆႉ ဢမ်ႇမီးၽႂ်ၼေႃႈ။ တီႈပိုင်ႈဢိင်ၼိူဝ်ပေႃႈမႄႈၵေႃႈဢမ်ႇလႆႈ၊ ပိုင်ႈဢိင်ၼိူဝ်လုၵ်ႈလၢင်းၵၢင်တဝ်ႈၵေႃႈဢမ်ႇလႆႈၼႆႉ ၶဝ်ဢမ်ႇၸွႆႈႁဝ်းလႆႈ။ ယွၼ်ႉပိူဝ်ႈသင် ၶဝ်ဢမ်ႇၸွႆႈႁဝ်းဢီႈသင်ၼႃႇ ပေႃးၼႆ ၶဝ်ဢမ်ႇၸွႆႈႁဝ်းလႆႈ ဢွၵ်ႇပူၼ်ႉမူၼ်ႉလွတ်ႈ ႁႂ်ႈပေႃးႁွတ်ႈတီႈမိူင်းသုၵတိလႆႈၼႆႉ။ တီႈပိုင်ႈဢိင်ၵိူဝ်းလီ တႃႇတူဝ်ၸဝ်ႈၵဝ်ႇၼႆႉ မီးပုၼ်ႈၽွၼ်း ၸဝ်ႈတူဝ်ၸဝ်ႈၵဝ်ႇ ၶတ်းၸႂ်သႂ်ႇႁႅင်းႁင်းၵူၺ်းၵူၺ်းၼႆႉၼေႃႈ။ ပေႃးႁဝ်းၶႃႈၸၢင်ႈလႆႈၵမ်လႆႈၼႆၵေႃႈ ႁဝ်းၶႃႈတေဢွၵ်ႇပူၼ်ႉမူၼ်ႉလွတ်ႈလႆႈၼႆႉ ၽြႃးပဵၼ်ၸဝ်ႈၸီႉၼႆႉ ၼင်ႇၼႆ ပၢၵ်ႇၼႄသဵၼ်ႈတႃႈသၢႆတၢင်းၼႆႉၼႃႇ။ ယွၼ်ႉပိူဝ်ႈသင်လႄႈ ၽြႃးပဵၼ်ၸဝ်ႈႁေႃးၸိူင်ႉၼႆလႃႇၼႆ ယွၼ်ႉပိူဝ်ႈဝႃႈမၼ်း ၸႂ်သေႃးၵပရိတေႇဝမၼ်း ဢၼ်မၼ်းမုင်ႈမွင်းဝႆႉ မီးၽူဝ်ဢိူဝ်ႈ မီးလုၵ်ႈလၢင်းဢိူဝ်ႈ ဢၼ်တေတူၺ်းထိုင်လုမ်းလႃး ၼႃႈႁေႃတေႃႇႁိူၼ်းၵႂႃႇလႆႈၼၼ်ႉ တီႈပိုင်ႈဢိင်ၼၼ်ႉ မီးပေႃႈမီးမႄႈဢိူဝ်ႈ မီးၼွင်ႉၸၢႆးဢိူဝ်ႈ မၼ်းသႂ်ႇၸႂ်ဝႆႉၸိူင်ႉၼၼ်ၼၼ်ႉ လႆႈဝႃႈ ၼႂ်းၵႃႈၽဝၼိုင်ႈၸၢတ်ႈၼႆႉ ႁဝ်းၶႃႈယူႇၸွမ်းၼႃႈႁေႃတေႃႇႁိူၼ်းၼႆႉ ႁဝ်းၶႃႈပိုင်ႈဢိင် ႁဝ်းၶႃႈမုင်ႈမွင်းလွင်ႈတၢင်းလီ တီႈလုၵ်ႈလၢင်းလႄႈသင် မုင်ႈမွင်းလွင်ႈၵမ်ႉထႅမ် တီႈပေႃႈမႄႈလႄႈသင်ၼႆႉ မၼ်းမီးဝႆႉၸိူင်ႉၼၼ်။ ၽြႃးပဵၼ်ၸဝ်ႈႁေႃးၼႄၵႂႃႇ ပၢၵ်ႇၼႄၵႂႃႇၸိူင်ႉၼၼ် တီႈပိုင်ႈဢိင် ၵိူဝ်းလီၼႆႉ ပဵၼ်တူဝ်ၸဝ်ႈၵဝ်ႇႁဝ်းၵူၺ်းၼႆႉ ဝႃႈႁဵတ်းၼႆၵေႃႈ ၸွမ်းမၼ်းၼၢင်းၼႆႉၵေႃႈ မီးသတိတြႃးမၼ်းၼၼ်ႉၼႃႇၶႃႈ။ လွင်ႈတၢင်းဢၼ်မၼ်းၼၢင်း လႆႈတုၵ်ႉၶၶၢၼ်ၸႂ် သေႃးၵပရိတေႇဝ ႁႂ်ႈလႆႈမႃးႁွင်ႉမႃးႁႆႈယူႇၼႆႉၼႆႉ မၼ်းဢမ်ႇၸႂ်ႈဝႃႈ ပွႆးၼႆႉ ဢမ်ႇၸႂ်ႈဝႃႈ ဢၼ်ပဵၼ်လုၵ်ႈယိင်းၵဝ် တေလႆႈမႃးႁွင်ႉမႃးႁႆႈယူႇၼႆႉ လူဝ်ႇလႆႈယုမ်ႉယုမ်ႉၶူဝ်ၶူဝ်ႁေ လူဝ်ႇလႆႈမူၼ်ႈမူၼ်ႈသိူဝ်းသိူဝ်းၼႆဝႃႈ။ ယွၼ်ႉပိူဝ်ႈသင် ပုၵ်ႉၵူဝ်ႇဢၼ်လႆႈတၢႆၵႂႃႇ ၶဝ်ႁူၵ်းၵေႃႉၼႆႉ ဢၼ်ပဵၼ်ၽူဝ်လႄႈသင် လုၵ်ႈလၢင်းသွင်ၵေႃႉလႄႈသင် ပေႃႈမႄႈလႄႈ ၼွင်ႉၸၢႆးလႄႈသင်ၼႆႉ ၽဝၸၢတ်ႈၵွၼ်ႇဝၼ်းလင် ၼိုင်ႈၸၢတ်ႈၼၼ်ႉ ဢၼ်လႆႈလတ်းၽၢၼ်ႇပူၼ်ႉမႃးၼၼ်ႉ ၶဝ်ၼႆႉယၢမ်ႈပဵၼ်ၸူၼ်ႁေ ၶဝ်ႈမႃးၼႂ်းႁိူၼ်းလုၵ်ႈယိင်းဢိူဝ်ႈ။ ၽွင်းမိူဝ်ႈၼၼ်ႉ ၶဝ်ႈမႃးၸူၼ်ၵႂႃႇ ၶူဝ်းငိုၼ်းၶူဝ်းၶမ်းသေဢမ်ႇၵႃး ႁႅမ်တၢႆၵူၼ်းၼႂ်းမုင်ႉႁေႃႁိူၼ်း ယဝ်ႉၵေႃႈၸုတ်ႇ ဢဝ်ၾႆးၽဝ်ႁိူၼ်းၼႆႉၸုတ်ႇပႅတ်ႈ။ မိူဝ်ႈၽွင်းယၢမ်းၼင်ႇၼၼ်ၼၼ်ႉ ဢၼ်ပဵၼ်လုၵ်ႈယိင်းၵဝ် လႆႈမီးၸႂ်လမ် တေႃးသႁေလႄႈ လႆႈၶၢမ်ႇၵိၼ်မႃးဝႃႈ ၸိူဝ်းၶဝ်တင်းမူတ်းတင်းသဵင်ႈ ဢၼ်လႆႈၶဝ်ႈမႃး ၸူၼ်ၼႂ်းႁိူၼ်းၼႂ်းလႄႈသင် ဢၼ်လႆႈမႃးႁႅမ်တၢႆၵူၼ်းၼႂ်းမုင်ႉႁေႃႁိူၼ်းလႄႈသင် ၼႆဝႃႈ။ ၵဝ်ၶႂ်ႈႁၼ်ၶဝ်တၢႆၸႃႉတၢႆမိူဝ်ႇၽၢႆႇၼႃႈၵဝ်ဢိူဝ်ႈ ၼႆဝႃႈ။ ပေႃးဝႃႈၶဝ်ၵႂႃႇၼႂ်းထိူၼ်ႇၼႆၵေႃႈ ႁႂ်ႈငူးသၵ်းတၢႆသေၵမ်း၊ ပေႃးၵႂႃႇတၢင်းၼမ်ႉၼႆၵေႃႈ ႁႂ်ႈၼမ်ႉလႆ ႁႂ်ႈတူၵ်းၼမ်ႉလႆသေၵမ်း၊ ပေႃးဝႃႈယူႇၼိူဝ်ၵွင်းၼႆၵေႃႈ ႁႂ်ႈၼူၵ်ႉမႃးသႅဝ်ႈၵႂႃႇၵိၼ်သေၵမ်း ၼႆဝႃႈ။ သင်ၸိူဝ်ႉဝႃႈယူႇၼႂ်းႁိူၼ်းၼႆၵေႃႈ ႁႂ်ႈႁိူၼ်းလၢၼ်ႇတဵင်တၢႆသေၵမ်း ၼႆ ၶၢမ်ႇၵိၼ်မႃးၸိူင်ႉၼႆၼေႃႈ။ ၼၼ်ႉမၼ်းၼၢင်းၶၢမ်ႇၵိၼ်မႃး။ ပေႃးဝႃႈၶၢမ်ႇၵိၼ်မႃးၸိူင်ႉၼႆယဝ်ႉၼႆ ထိုင်မႃးၽဝဢၼ်ၸၢတ်ႈၼႆႉၼႆႉ လႆႈမႃး လွင်ႈတၢင်းဢၼ်မၼ်းယွၼ်းသူးမႃးၼၼ်ႉ ဢၼ်မၼ်းၶၢမ်ႇၵိၼ်မႃးၼၼ်ႉ သမ်ႉမႃးတဵမ်ထူၼ်ႈဢဝ်ၵမ်းၼႆႉ။ ၸူၼ်ဢၼ်ၶဝ်ႈႁိူၼ်းမၼ်းႁူၵ်းၵေႃႉၼၼ်ႉ သမ်ႉမႃးပဵၼ်ၵူၼ်းၼႂ်းမုင်ႉႁေႃႁိူၼ်းမၼ်းၼေႃႈ။ သမ်ႉမႃးၸၢတ်ႈၼႆႉၼႆႉ ၽဝၸၢတ်ႈၼႆႉ မႃးပဵၼ် ပေႃႈႁေ မႄႈႁေ ၼွင်ႉၸၢႆးႁေ သမ်ႉမႃးပဵၼ်ၽူဝ်ႁေ သမ်ႉလုၵ်ႈ လုၵ်ႈၸၢႆးဢွၼ်ႇသွင်ၵေႃႉႁေၼႆႉၼေႃႈ။ ၵႂၢမ်းၶၢမ်ႇၵိၼ်ၼႆႉၼႆႉ ပေႃးမႃးတူၺ်းတီႈၼႆႈ ပေႃးၼႆၸိုင် ၽဝႁဝ်းၶႃႈၼႆႉ ၼႂ်းသမ်ႇသရႃႇၼႆႉ မၼ်းယၢဝ်းၼႃႇ။ ၽြႃးပဵၼ်ၸဝ်ႈဝႃႈ ဢၼ်ယၢမ်ႈပဵၼ်ပေႃႈမႄႈပီႈၼွင်ႉၵၼ်ၵေႃႈမီးၼေႃႈ၊ ဢၼ်ယၢမ်ႈပဵၼ်ၽူဝ်မေးၵၼ်ၵေႃႈမီး။ ၵွပ်ႈၼၼ် ၵႂၢမ်းၶၢမ်ႇၵိၼ် ဢၼ်ႁဝ်းၶႃႈလႆႈၶၢမ်ႇၵိၼ်ဝႆႉၼႆႉ ဢမ်ႇၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈ မၼ်းၸၢင်ႈမႃးပဵၼ်ဝူတ်ႈၵၢမ်ႇ ႁႂ်ႈမႃးတွပ်ႇတႅၼ်းႁဝ်းၸိူင်ႉၼၼ်။ ႁဝ်းၶၢမ်ႇၵိၼ်ပိူၼ်ႈၼၼ်ႉ ၸွင်ႇႁဝ်းမီးတၢင်းသိူဝ်းၸႂ်၊ ဢမ်ႇမီးတၢင်းသိူဝ်းၸႂ်။ သမ်ႉလႆႈတုၵ်ႉၶၶၢၼ်ၸႂ် သေႃးၵပရိတေႇဝ မိူၼ်တင်းဝႃႈ ႁဝ်းဢဝ်ထၢၼ်ႇၾႆး ပိုတ်ႇသႂ်ႇပိူၼ်ႈၼၼ်ႉၼႃႇ၊ ပိူၼ်ႈပႆႇမႆႈ ႁဝ်းမႆႈဢွၼ်တၢင်းၼၼ်ႉၼႃႇၼေႃႈ။ ဢၼ်ပဵၼ်ၼၢင်းသထေးဢွၼ်ႇၵေႃႉၼႆႉ ၸိုဝ်ႈမၼ်းႁွင်ႉဝႃႈ ပတႃႇၸႃႇရီႇဝႃႈ၊ ၸိုဝ်ႈမၼ်းႁွင်ႉဝႃႈ ၸိုဝ်ႈဝႃႈ ၸိုဝ်ႈမၼ်းႁွင်ႉဝႃႈ ၼၢင်းပတႃႇၸႃႇရီႇ။ ပေႃးဝႃႈၼႆတႄႉ တေယၢမ်ႈငိၼ်းၵၼ်ၵူႈၵေႃႉၼေႃႈ။ မိူဝ်ႈၵႆႈတႄႉ ထွမ်ႇၵေႃႈထွမ်ႇမႃး ၼၢင်းသထေးၵေႃႈ လႆႈႁူႉၼႆၼေႃႈ။ ၸိုဝ်ႈမၼ်းၼၢင်းႁွင်ႉဝႃႈ ပတႃႇၸႃႇရီႇ။ ၸၢတ်ႈၵွၼ်ႇဝၼ်းလင်မၼ်းၵေႃႈ ပိူဝ်ႈဝႃႈလႆႈၶၢမ်ႇၵိၼ်မႃးလႄႈၼႆႉ ၸၢတ်ႈၼႆႉၼႆႉ လႆႈမႃးႁူပ်ႉထူပ်း မႃးပဵၼ်ၵူၼ်းၼႂ်းမုင်ႉႁေႃႁိူၼ်းၵၼ်ႁေ လႆႈမႃးႁၼ်ၶဝ်တၢႆတေႃႇၼႃႈတေႃႇတႃ ပဵၼ်သေႃးၵပရိတေႇဝ။ ၽြႃးပဵၼ်ၸဝ်ႈ ပၢၵ်ႈၼႄထမ်းတြႃးႁေ ၶႆႈၼႄလွင်ႈ ၸၢတ်ႈၵွၼ်ႇဝၼ်းလင်ႁေၼႆႉ ဢၼ်မၼ်းၼၢင်းလႆႈႁဵတ်းၵၢၼ်လီၵုသူဝ်ႇမႃးၵေႃႈ သမ်ႉမီးယူႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပတုမုတ်ႉတရၼၼ်ႉ မိူဝ်ႈၽွင်းယၢမ်းၼင်ႇၼၼ်ၼႆႉ မၼ်းၼၢင်းလႆႈၵၢပ်ႈသွမ်း ၸဝ်ႈရႁၢၼ်းသင်ႇၶႃႇ လႆႈၵႂႃႇထွမ်ႇထမ်း ႁဵတ်းၼၼ် လႆႈႁၼ်ၽြႃးပဵၼ်ၸဝ်ႈႁဝ်း ပတုမုတ်ႉတရ ယုၵ်ႉယွင်ႈၼၢင်း ၸဝ်ႈရႁၢၼ်းၼၢင်းယိင်း ရႁၢၼ်းတႃႇၼၢင်းယိင်းဢွၼ်ႇပႃးၼိုင်ႈ ပဵၼ်ၽၢႆႇဝိၼႄး ဢိတ်ႇတတႅတ်ႈလႄႈ ၽြႃးပဵၼ်ၸဝ်ႈယုၵ်ႉယွင်ႈ ရႁၢၼ်းတႃႇၼၢင်းယိင်း ယဝ်ႉၵေႃႈပၼ်သူး ႁႂ်ႈရႁၢၼ်းတႃႇၼၢင်းယိင်းၸဝ်ႈၼၼ်ႉ ပႃးၼၼ်ႉ ယူႇၼႂ်းသူၼ်မွၵ်ႇႁေ ယူႇၼႂ်းသူၼ်မွၵ်ႇ ႁဵတ်းၵျွင်းတႄး ယူႇၼႂ်းသူၼ်မွၵ်ႇၼၼ်ႉ ၽြႃးပဵၼ်ၸဝ်ႈႁဝ်းယုၵ်ႉယွင်ႈပၼ်သူးၸိူင်ႉၼၼ် ယဝ်ႉၵေႃႈပၼ် ၶေႃႈပူင်ၵႂၢမ်း ဢိတ်ႇတတႅတ်ႈၼၼ်ႉၼႃႇ ၽြႃးပဵၼ်ၸဝ်ႈယုၵ်ႉယွင်ႈပၼ်ပွႆႉမၼ်း ၽၢႆႇဝိၼႄးၼႃႇ မၼ်းၼၢင်းၵတ်ႉၶႅၼ်ႇလိူဝ်ပိူၼ်ႈၼႃႇ ရႁၢၼ်းၼၢင်းယိင်း ရႁၢၼ်းတႃႇၼၢင်းယိင်းပႃးၼၼ်ႉ ၵၼ်ပဵၼ် ၼၢင်းသထေးဢွၼ်ႇၼႆႉၵေႃႈ မၼ်းလႆႈႁၼ်ၽြႃးပဵၼ်ၸဝ်ႈယုၵ်ႉယွင်ႈၸိူင်ႉၼၼ်ၼႃႇ မၼ်းဢၢမ်းဢေႃး ၶႂ်ႈလႆႈၶႂ်ႈပဵၼ်ၸိူင်ႉၼၼ်ၼႃႇ ရႁၢၼ်းတႃႇၼၢင်းယိင်းၸဝ်ႈၼၼ်ႉပႃးၼၼ်ႉၼႃႇ ဢၼ်ၼၼ်ႉ ၽိတ်ႈပၢင်းၸဝ်ႈရႁၢၼ်းသင်ႇၶႃႇ ၵၢပ်ႈသွမ်း လူႇတၢၼ်းထွမ်ႇထမ်း ပဵၼ်ၸႃႇၵၽႄတိုၼ်းၼိူဝ် ပရိသၢတ်ႈၶဝ် တင်းမူတ်းတင်းသဵင်ႈ 7 ၶိုၼ်း 7 ဝၼ်း လၢႆၶိုၼ်းလၢႆဝၼ်း 7 ၶိုၼ်း 7 ဝၼ်း။ ပေႃးထိုင်မႃးဝၼ်းထူၼ်ႈၸဵတ်းယဝ်ႉ မၼ်းၼၢင်းၵေႃႈယွၼ်းသူး ႁႂ်ႈၶႃႈလႆႈပဵၼ်မိူၼ်ၼင်ႇ ရႁၢၼ်းတႃႇၼၢင်းယိင်း ဢၼ်မိူဝ်ႈပူၼ်ႉမႃး 8 ဝၼ်းၼၼ်ႉ ဢၼ်ၽြႃးပဵၼ်ၸဝ်ႈႁဝ်းယုၵ်ႉယွင်ႈၼၼ်ႉသေၵမ်း။ ၽြႃးပဵၼ်ၸဝ်ႈပတုမုတ်ႉတရၵေႃႈ ဢဝ်ၺၢၼ်ႇဢၼႃႇၵတၼ်ႇတ တူၺ်းမႃး မုင်ႈႁၼ်မႃးဢၼႃႇၵတ်ႈ။ သင်ၸိူဝ်ႉဝႃႈ ႁွတ်ႈထိုင်မႃး ပၢၼ်ၽြႃးပဵၼ်ၸဝ်ႈႁဝ်းၵေႃးတမၼႆႉ မၼ်းၼၢင်းၼႆႉ တေမႃးမီးၸိုဝ်ႈဝႃႈ ၼၢင်းပတႃႇၸႃႇရီႇၼႆႁေ တေႁူပ်ႉလႆႈၺၢၼ်ႇတြႃးၼႆ တေပဵၼ်ရႁၢၼ်းတႃႇၼၢင်းယိင်း ႁဵတ်းၼၼ် ၽြႃးပဵၼ်ၸဝ်ႈပၼ် ပူင်ၵႂၢမ်းၼပ်ႉ ပၼ်ႁင်းမၼ်းၼၼ်ႉၼႃႇ ပၼ်ပဵၼ်ၵျႃႇတိၵ်ႈႁင်းမၼ်း ႁဵတ်းၼၼ်ၼႆႉ တင်ႈတႄႇဢဝ် မိူဝ်ႈပၢၼ်ၽြႃးပဵၼ်ၸဝ်ႈ ပတုမုတ်ႉတရၼၼ်ႉ ပတုမုတ်ႉတရၼၼ်ႉ တေႃႇပေႃးထိုင်မႃး ပၢၼ်ၽြႃးပဵၼ်ၸဝ်ႈႁဝ်းၵတ်ႉသပ ၶၢဝ်းတၢင်းႁိုင်မၼ်းၼႆႉ ၵမ်ႇၽႃႇ 100,000 ၶၢဝ်းတၢင်းႁိုင်ၵႃႈႁိုဝ် ၶၢဝ်းတၢင်းၵမ်ႇၽႃႇ 100,000။ သင်ၸိူဝ်ႉဝႃႈ ၽြႃးပဵၼ်ၸဝ်ႈႁဝ်း ပူင်ၵႂၢမ်းၼပ်ႉပၼ်ပျႃႇတိတ်ႈယဝ်ႉ ပေႃးၼႆၸိုင်ၼႆႉ ၵူၼ်းႁဝ်းၼိုင်ႈၵေႃႉၼႆႉ မၼ်းတေႁူႉၸၵ်း လွင်ႈၵၢၼ်တၢင်းလီ ၵူႈၸၢတ်ႈၵူႈၸၢတ်ႈ ၵူႈၽဝလႄႈ ထႅမ်သၢင်ႈပႃႇရမီႇၵုသူဝ်ႇမႃး မိူင်းၽီမိူင်းၵူၼ်း ႁဵတ်းၼၼ်ၼႆ ပၼ်ထွင်ႈထဵဝ်ႈ ထွင်ႈထဵဝ်ႈ မိူင်းၽီမိူင်းၵူၼ်း မိူင်းၽီမိူင်းၵူၼ်း ႁဵတ်းၼၼ် ထိုင်မႃးပၢၼ်ၽြႃးပဵၼ်ၸဝ်ႈႁဝ်း ၵတ်ႉသပၼႆႉ ၸင်ႇမႃးပဵၼ် ၸဝ်ႈယိင်းဢွၼ်ႇၼႂ်းႁေႃၶမ်း တီႈၼႂ်းႁၢင်ႈႁေႃ ၶုၼ်ႁေႃၶမ်းၵိၵီႇဝႃႈ ၶုၼ်ႁေႃၶမ်းဢီႈသင် ၶုၼ်ႁေႃၶမ်းၵိၵီႇဝႃႈၼေႃႈ။ ၶုၼ်ႁေႃၶမ်းၵိၵီႇၼႆႉၼႆႉ မီးၸဝ်ႈယိင်းၸဵတ်းၵေႃႉ မီးလၢႆၵေႃႉ မီးၸဝ်ႈယိင်းၸဵတ်းၵေႃႉ ၼႃႇၵႃႇၸဵတ်းၵေႃႉၼၼ်ႉၼႃႇ မၼ်းၼၢင်းၼႆႉ သမ်ႉၸိုဝ်ႈဝႃႈ ၸဝ်ႈယိင်းပဵၵ်ႉၶုၼီႇဝႃႈ။ ၸဝ်ႈယိင်းဢီႈသင်။ ၸဝ်ႈယိင်းပဵၵ်ႉၶုၼီႇ။ လႆႈႁူပ်ႉထူပ်းသႃႇသၼႃႇ ၽြႃးပဵၼ်ၸဝ်ႈႁဝ်း ၵတ်ႉသပႁေ လႆႈမီးၸႂ်သတ်ႉထႃႇ စေတၼႃႇ ၽိူၵ်ႇၸိုၼ်ႈၶၢဝ်သႂ် လႆႈၵၢပ်ႈသွမ်း လူႇတၢၼ်း ထွမ်ႇထမ်းႁေ ဢဝ်သိၼ်ႁေၵေႃႈ မီးၸႂ်ၶႂ်ႈၶဝ်ႈၼႂ်းသႃႇသၼႃႇ။ ယွၼ်းၶႂၢင်ႉဢၼ်ၵေႃႈပဵၼ် ၸိူဝ်းပဵၼ်ပီႈၼၢင်း ၸိူဝ်းပဵၼ်ၼွင်ႉယိင်း ၸိူဝ်းၼၼ်ႉ ၶဝ်ပီႈၼွင်ႉယွၼ်းၶႂၢင်ႉၼႆႉ ယွၼ်း ၽႂ်ၵေႃႈဢမ်ႇၶႂၢင်ႉပၼ်။ ယွၼ်းၶႂၢင်ႉတီႈၵေႃႈပဵၼ်ၸဝ်ႈပေႃႈ ၶုၼ်ႁေႃၶမ်းၵီႇၵီႇၼႆႉၵေႃႈ ဢမ်ႇၶႂၢင်ႉပၼ် တႃႇတေၶဝ်ႈၼႂ်းသႃႇသၼႃႇ။ ပၢၼ်ၽဝ ၽြႃးပဵၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၵတ်ႉသပၼၼ်ႉ ၸဝ်ႈယိင်းပဵၵ်ႉၶုၼီႇၼႆႉ ဢမ်ႇလႆႈၼုင်ႈ ၽဝရႁၢၼ်း ဢမ်ႇလႆႈၶဝ်ႈၼႂ်းသႃႇသၼႃႇ ယူႇၼႂ်းၽဝ ပၢၼ်ပဵၼ်ၸဝ်ႈယိင်းႁေလႄႈ တိုဝ်းၵမ်သိၼ်ထမ်း တင်းၸူဝ်ႈတင်းၸၢတ်ႈၼၼ်ႉ ၵျၢင်ႉၵမ်ထမ်းတြႃးၼႃႇ ယူႇၼႂ်းႁၢင်ႈၼႂ်းႁေႃပဵၼ် ယူႇၼႂ်းၽဝဢၼ်ပဵၼ်သၢဝ်လူင်ၵႂႃႇ ဢမ်ႇတႄႇၼႃႈႁိူၼ်းၼႆႉ ၵျၢင်ႉၵမ်ထမ်းတြႃး ၼႂ်းႁၢင်ႈၼႂ်းႁေႃၵႂႃႇ ၶၢဝ်းတၢင်းပီပွင်းမၼ်း ႁိုင်ၵႃႈႁိုဝ်ၼႆႉ ပီပွင်းမၼ်း ႁိုင်ၵႂႃႇ 20,000 ပီဝႃႈ ႁိုင်ၵႃႈႁိုဝ်။ 20,000 ပီၶႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပတုမုတ်ႉတရၼၼ်ႉ ဢႃႇယုသၢင်ႈတၢင်းၵူၼ်းႁဝ်း မိူဝ်ႈၼၼ်ႉသမ်ႉ 100,000 ၼေႃႈ၊ ဢႃႇယုသၢင်ႈတၢင်းၵူၼ်းႁဝ်း 100,000။ ထိုင်မႃးပၢၼ်ၽြႃးပဵၼ်ၸဝ်ႈႁဝ်း ၵတ်ႉသပၼႆႉသမ်ႉ ဢႃႇယုသၢင်ႈတၢင်းၵူၼ်း မၼ်းတေႁိုင် 20,000 ပီ။ ဢၼ်ပဵၼ်ၸဝ်ႈယိင်း ပဵၵ်ႉၶုၼီႇၼႆႉၵေႃႈ လႆႈၵျၢင်ႉၵမ်သိၼ် ဢဝ်သိၼ်ထွမ်ႇထမ်းႁႂ်ႈၼၼ်ႉ လႆႈၵျၢင်ႉၵမ်ထမ်းတြႃးဝိပသ်သၼႃႇ ယူႇၼႂ်းႁၢင်ႈၼႂ်းႁေႃ ပၢၼ်ၽဝပဵၼ်သၢဝ်လူင် ၵျၢင်ႉၵမ်ထမ်းတြႃး ၶၢဝ်းတၢင်းမၼ်းႁိုင်ၵႂႃႇ ပီပွင်းမၼ်း 20,000 ပီၵႂႃႇၼေႃႈ။ မၼ်းပဵၼ် ၵွပ်ႈပိူဝ်ႈဝႃႈ မၼ်းၼၢင်းပဵၼ်ပုၵ်ႉၵူဝ်ႇ ဢၼ်ၽြႃးပဵၼ်ၸဝ်ႈ ပတုမုတ်ႉတရ ပၼ်ပျႃႇတိၵ်ႈဝႆႉလႄႈၼႆႉ မၼ်းပႆႇထိုင် ပေႃးပႆႇထိုင်ၶိင်ႇထိုင်ယၢမ်းမၼ်း ပေႃးၼႆၸိုင်ၼႆႉ တႃႇတေပဵၼ်ရႁၼ်းတႃႇၼႆႉ ပႆႇပဵၼ်ၵႂႃႇၼေႃႈ။ တႃႇတေလႆႈတြႃးၼႆႉ မၼ်းပႆႇလႆႈၼေႃႈ။ ပႃႇရမီႇၼႆႉ ထႅမ်ယဝ်ႉထႅမ်ထႅင်ႈ တဵမ် ပႃႇရမီႇတဵမ်ယဝ်ႉၵေႃႈ ထႅမ်ယဝ်ႉထႅမ်ထႅင်ႈ ႁဵတ်းယဝ်ႉႁဵတ်းထႅင်ႈ ႁဵတ်းၼၼ်တိၵ်းတိၵ်း။ ထိုင်မႃးပၢၼ်ၽြႃးပဵၼ်ၸဝ်ႈႁဝ်း ၵေႃးတမၼႆႉ မၼ်းၼၢင်းၼႆႉ ၸင်ႇလႆႈမႃးၵိူတ်ႇပဵၼ်ၼႂ်းသထေးၵေႃႉၼိုင်ႈၼႆႉ ၸင်ႇလႆႈမႃးပဵၼ်ၼၢင်းသထေး ဢၼ်မီးၸိုဝ်ႈဝႃႈ ပတႃႇၸႃႇရီႇၼေႃႈ။ ၼႆႉ ၵူၼ်းႁဝ်းၼိုင်ႈၵေႃႉၼႆႉၵေႃႈ ပေႃးဢမ်ႇလႆႈထႅမ်သၢင်ႈပႃႇရမီႇၵုသူဝ်ႇမႃး ပေႃးၼႆၸိုင်ၼႆႉ လႆႈမႃးႁူပ်ႉထူပ်းၽြႃးပဵၼ်ၸဝ်ႈႁဝ်းၵေႃႈယဝ်ႉ လႆႈထွမ်ႇဢဝ်ၶေႃႈလိၼ်းထမ်းတြႃး ၼိုင်ႈၶေႃႈသွင်ၵမ်းၵူၺ်းၵေႃႈယဝ်ႉ မၼ်းတေပႆႇပွင်ႇၸႂ်ၼေႃႈ။ မိူၼ်ၼင်ႇၼၢင်းပတႃႇၸႃႇရီႇၼႆႉတႄႉ ယွၼ်ႉပိူဝ်ႈဝႃႈ လႆႈထႅမ်သၢင်ႈပႃႇရမီႇမႃး ၶၢဝ်းတၢင်းႁိုင်မၼ်း ၵမ်ႇၽႃႇမၼ်း 100,000 သေဢမ်ႇၵႃး ပဵၼ်ပုၵ်ႉၵူဝ်ႇဢၼ်လႆႈယွၼ်းသူးမႃး ပုၵ်ႉၵူဝ်ႇဢၼ်ၽြႃးပဵၼ်ၸဝ်ႈႁဝ်း ပူင်ၵႂၢမ်းၼၵ်းဝႆႉ ပၼ်ပျႃႇတိၵ်ႈဝႆႉလႄႈ တေႃႈတႄႉလႆႈထွမ်ႇဢဝ် ၶေႃႈလိၼ်းထမ်းတြႃး ဢၼ်ၽြႃးပဵၼ်ၸဝ်ႈႁဝ်းပၢၵ်ႈၼႄ ၼိုင်ႈၶေႃႈသွင်ၵမ်းၵူၺ်းၵေႃႈ ၼႂ်းပၢင်တြႃးၼၼ်ႉ မၼ်းၼၢင်းလႆႈသတိတြႃးလီလီငၢမ်းငၢမ်းသေလႄႈ ပဵၼ်သေႃးတႃႇပၼ်ႇၵႂႃႇ ပဵၼ်ဢီႈသင်ၵႂႃႇ။ ပရိသတ်ႈဢၼ်မႃးထွမ်ႇထမ်းတြႃး တင်းမူတ်းတင်းသဵင်ႈၼၼ်ႉၵေႃႈ ဢွၼ်ၵၼ်ပဵၼ်သေႃးတႃႇပၼ်ႇ ၸွမ်းမၼ်းၼၢင်းၵႂႃႇမူတ်းမူတ်းဢႃႉၼေႃႈ။ ၽွင်းယၢမ်းၼင်ႇၼၼ်ၼႆႉ သတိတြႃးၼႆႉ ၶဝ်ႈၸႂ်မႃးၼႆႉ ၽူႈဝႃႈၵမ်းၼႆႉ မၼ်းၼၢင်းၼႆႉ ပွႆႇပူၺ်ဝႆႉၼၼ်ႉၼႃႇ။ ၸွမ်းၼင်ႇၽိင်ႈထုင်း ၼၢင်းယိင်းဝီၼႆႉ ၼင်ႈၶုပ်ႉၶဝ်ႇႁေ ယူႇဝႆႉ တဵတ်ႈတဵတ်ႈယဵၼ်ယဵၼ်။ ၽွင်းယၢမ်းၼင်ႇၼၼ်ၼၼ်ႉ ၸင်ႇမီးၵူၼ်းၸၢႆးၵေႃႉၼိုင်ႈ ဢဝ်ၽႃႈၽႅၼ်ႇဢၼ်မႆႈၽၢႆႇၼိူဝ်ၼႆႉ ဢၼ်မႆႈပွတ်းၽၢႆႇၼိူဝ်ၼႆႉ ယိုၼ်ႈပၼ်မၼ်းၼၢင်း ႁႂ်ႈမႆႈတူဝ်ၼၼ်ႉၼႃႇ။ ယၢမ်းၼင်ႇၼၼ်ၼၼ်ႉ တြႃးသုတ်းၵႂႃႇၼႆႉၵေႃႈ မၼ်းၼၢင်းၵေႃႈ ယွၼ်းၶဝ်ႈၼႂ်းသႃႇသၼႃႇ ယွၼ်းႁဵတ်းရႁၢၼ်း။ ၸွမ်းၼင်ႇလႆႈယွၼ်းသူးမၼ်းၼၼ်ႉယဝ်ႉ ႁဵတ်းရႁၢၼ်းၵေႃႈ ဢမ်ႇတၼ်းႁိုင်သင်။ မီးဢတႃႇဝၼ်းၼိုင်ႈ မၼ်းၼၢင်းၽိုၵ်းသွၼ်ဢဝ်ဝိၼႄးၼႃႇ။ ဝိၼႄးၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ ဝိၼယဢၼ်ဝႃႈၼၼ်ႉ ဝိၼယ ဝိၼႄးဢၼ်ဝႃႈၼၼ်ႉ မၼ်းပဵၼ်ပၵ်းပိူင်ဢုပတေႇၼၼ်ႉၼႃႇၼေႃႈ။ ပေႃးဢဝ်ၵူၼ်းႁိူၼ်းဝႃႈၵေႃႈ ပဵၼ်ၽၢႆႇဢုပတေႇၼၼ်ႉၼႃႇ။ မၼ်းၼၢင်းလဵပ်ႈႁဵၼ်းဢဝ်ပၵ်းပိူင်ၽြႃးပဵၼ်ၸဝ်ႈႁဝ်း ၽၢႆႇဝိၼႄးၽြႃးပဵၼ်ၸဝ်ႈႁဝ်းၼၼ်ႉ လီလီငၢမ်းငၢမ်းႁေ မီးဢတႃႇဝၼ်းၼိုင်ႈ မၼ်းၼၢင်း ပႅၼ်ႇမႃးတီႈၵျွင်းသဝ်းမၼ်းၼၢင်း မႃးသုၵ်ႉတိၼ်။ ပေႃးဝႃႈမႃးသုၵ်ႈတိၼ်ယဝ်ႉၼႆ ၵွၼ်ႈၼမ်ႉၼႂ်းဢုမ်ၼႆႉ သုၵ်ႈတိၼ် ပေႃးတွင်ႈသႂ်ႇတိၼ်ယဝ်ႉၼႆ ၼမ်ႉၼႆႉလႆၵႂႃႇၼိူဝ်လိၼ် မွၵ်ႈၼိုင်ႈ 1 သွၵ်ႇၼၼ်ႉ ၼမ်ႉၼႆႉႁႅင်ႈၶဝ်ႈၵႂႃႇၼႂ်းလိၼ်လႆႈ။ ၵမ်းၼႆႉ ၵွၼ်ႈႁႅင်ႈၵွၼ်ႈၶိုၼ်းတွင်ႈတိၼ်မၼ်း ၼမ်ႉၼႆႉလႆၵႂႃႇထႅင်ႈ 2 သွၵ်ႇ ႁႅင်ႈၶဝ်ႈၵႂႃႇၼႂ်းလိၼ် ႁႃလၢႆပႅတ်ႈ။ ၵွၼ်ႈထႅင်ႈၵွၵ်းၼမ်ႇပၢတ်ႈ 3 ၶိုၼ်းမႃးတွင်ႈတိၼ်ထႅင်ႈ ၼမ်ႉၼႆႉလႆၵႂႃႇမွၵ်ႈ 3 သွၵ်ႇႁေ ႁႃလၢႆပႅတ်ႈ ႁၢႆၸိုမ်းၶဝ်ႈၵႂႃႇၼႂ်းလိၼ်ပႅတ်ႈ။ ၼၢင်းပတႃႇသႃႇရီႇၼႆႉ မၼ်းတူၺ်းၼမ်ႉဢၼ်ႁႅင်ႈၶဝ်ႈၵႂႃႇၼႂ်းလိၼ်ၼၼ်ႉႁေ ဢဝ်ပဵၼ်ထမ်ႇမတြႃး သင်ႇဝေႇၵတြႃး။ မၼ်းၼင်ႈဝူၼ်ႉၸိူင်ႉႁိုဝ် ၽဝၵူၼ်းႁဝ်းၵေႃႈ တေႃႇၼင်ႇၼၼ်ဝႃႈ။ မၢင်ၸိူဝ်းၼႆႉၼႆႉ မိူဝ်ႈပထမဢယွႆႇၼၼ်ႉၵူၺ်း လႆႈလူႉႁၢႆတၢႆၵႂႃႇ မိူၼ်ၼင်ႇၼမ်ႉၵွၵ်းၼမ်ႇပၢတ်ႈ 1 ၼၼ်ႉဢေႃႈဝႃႈ။ မၢင်ၸိူဝ်းၼႆႉသမ်ႉၼႆႉ တုတိယဢယွႆႇၵူၺ်း လႆႈလူႉႁၢႆတၢႆ ပွၵ်ႈဝၢႆႇသၢႆမိူဝ်းၵႂႃႇ မိူၼ်ၼင်ႇ ၵွၵ်းၼႂ်းၼမ်ႉဢၼ်လႆႈတွင်ႈၵႂႃႇ ၵွၵ်းၼမ်ႇပၢတ်ႈ 2 ၼၼ်ႉၼႃႇၼေႃႈ။ မၢင်ၸိူဝ်းၼႆႉသမ်ႉၼႆႉ ထိုင်မႃးတတိယဢယွႆႇ ၸင်ႇလႆႈလူႉႁၢႆတၢႆၵႂႃႇ မိူၼ်ၼင်ႇၵွၵ်းၼမ်ႉဢၼ်လႆႈတွင်ႈတိၼ်ၵႂႃႇ ၼမ်ႇပၢတ်ႈ 3 ၼၼ်ႉၼေႃႈ။ ပုၵ်ႉၵူဝ်ႇဢၼ်ၼႆႉ ပုၵ်ႉၵူဝ်ႇဢၼ် တႃႇတေမီးၽုင်းၵၢမ်ႇပႃႇရမီႇတဵမ်ထူၼ်ႈ တႃႇတေလႆႈတြႃးၼႆႉ ၶဝ်ၸဝ်ႈတူၺ်းဢဝ် ဢၼ်သၽႃႇဝၽိင်ႈထုင်း ၽိင်ႈလေႃးၵၼႆႉ ဢဝ်ပဵၼ်သင်ႇဝေႇၵတြႃးၼႆႉၼေႃႈ။ ၵူၼ်းႁဝ်းၵေႃႈ တေႃႇၼင်ႇၼၼ်ၼႃႇ။ ၽဝၵူၼ်းႁဝ်းၼႂ်းၸၢတ်ႈၼႆႉ မၢင်ၸိူဝ်းၼႆႉ ပထမဢယွႆႇၵူၺ်း လႆႈလူႉႁၢႆတၢႆၵႂႃႇ၊ မၢင်ၸိူဝ်းသမ်ႉ တုတိယဢယွႆႇ လႆႈလူႉႁၢႆတၢႆၵႂႃႇ၊ မၢင်ၸိူဝ်းသမ်ႉ တတိယဢယွႆႇ လႆႈလူႉႁၢႆတၢႆၵႂႃႇ။ ဢၼ်ၼၼ်ႉ ဢဝ်ႁဵတ်းပဵၼ်သင်ႇဝေႇၵတြႃး။ ၽွင်းမိူဝ်ႈယၢမ်းၼင်ႇၼၼ်ၼၼ်ႉ ၽြႃးပဵၼ်ၸဝ်ႈၵေႃႈႁူႉ မၼ်းၼၢင်းၼႆႉ ဢဝ်သင်ႇဝေႇၵတြႃးသႂ်ႇၸႂ်ဢေႃႈ။ ၽြႃးပဵၼ်ၸဝ်ႈပွႆႇဢူႈဢၢႆသၢႆငဝ်း တီႈႁိမ်းမၼ်းၼၢင်းႁေ ၽြႃးပဵၼ်ၸဝ်ႈလႆႈယူႇၼႂ်းၵျွင်း ၸေႇတဝုၼ်ႇၼႆႉ ႁေႃးပၼ်တြႃးၼၼ်ႉၼႃႇ။ ႁေႃးပၼ်တြႃးဝႃႈႁိုဝ် ယေႃး ၸ ဝတ တတံ ၸီဝေ အပတံ ဥတယပ္ပယံ ဧကဟံ ၸီဝိတံ တေယေႃး ပတတေႃး ဥတယပ္ပယံ။ ယေႃး ၸ ဝတ တတံ ၸီဝေ အပတံ ဥတယပ္ပယံ ဧကဟံ ၸီဝိတံ တေယေႃး ပတတေႃး ဥတယပ္ပယံ။ လုၵ်ႈယိင်းႁၵ်ႉဢိူၺ်းဝႃႈ ပေႃးဢမ်ႇႁူႉၸၵ်းလွင်ႈပဵၼ်လုတြႃး တီႈၼႂ်းၶၼ်ႇထႃႇႁႃႈပိူင်ၸိုင်ဝႃႈ သမ်ႉဝႃႈ လႆႈယူႇသၢင်ႈသဝ်းၼႂ်းၽဝၵူၼ်းၼႆႉ ဢႃႇယုမၼ်း 100 ပီၵေႃႈယဝ်ႉဝႃႈ မၼ်းပႆႇတၢၼ်ႇၵူၼ်းဢၼ်လႆႈႁူႉၸၵ်းလွင်ႈပဵၼ်လုၼႂ်း တူဝ်ၶၼ်ႇထႃႇႁႃႈပိူင်ၼႆႉ 1 ဝၼ်းၼႃႇ မၼ်းပႆႇတၢၼ်ႇလႆႈၵျၢင်ႉၵမ်တြႃး 1 ဝၼ်းၼေႃႈ။ တႄႉဝႃႈ ၼႂ်းၵႃႇထႃႇႁူဝ်ၼႆႉၼႆႉ မၼ်းမီးတီႈပွင်ႇဝႃႈၼၼ်ၼႃႇ။ မၼ်းၶႂ်ႈဝႃႈ ၵူၼ်းဢၼ်ႁူႉၸၵ်းလွင်ႈပဵၼ်လု လွင်ႈပဵၼ်ပဵၼ်လုလု တီႈၼႂ်းတူဝ်ၶၼ်ႇထႃႇႁႃႈပိူင်ၼႆႉသေလႄႈ ၵျၢင်ႉၵမ်ထမ်းတြႃး 1 ဝၼ်းၼႆႉ မၼ်းမျၢတ်ႈတွၼ်းလိူဝ်သေၵူၼ်းဢၼ်ဢမ်ႇႁူႉၸၵ်းလွင်ႈပဵၼ်လု တီႈၼႂ်းတူဝ်ၶၼ်ႇထႃႇႁေ လႆႈမီးဢႃႇယုသၢႆၸႂ်ယူႇၼႂ်းၽဝၵူၼ်း 100 ပီၼၼ်ႉၼႃႇၼေႃႈ။ တႄႉဝႃႈ ၸိူဝ်းသူၶဝ်တင်းမူတ်းတင်းသဵင်ႈၵေႃႈ ဢၼ်ႁဝ်းၶႃႈလႆႈလတ်းၽၢၼ်ႇပူၼ်ႉမႃး ၶၢဝ်းတၢင်း 50 ပီဢမ်ႇၵႃးၼေႃႈ၊ 50 ပီဢမ်ႇၵႃး ႁဝ်းၶႃႈမႃးလႅၵ်ႈဢဝ် ၼမ်ႉတွၼ်းၽွၼ်းလီမၼ်း မိူဝ်ႈတၼ်းဝၼ်းမိူဝ်ႈၼႆႉ ဝၼ်းၼႆႉၸိုင်ၼႆႉ လႆႈဝႃႈ ၸိူဝ်းသူၶဝ်တင်းမူတ်းတင်းသဵင်ႈၼႆႉ လႆႈမႃးတူၺ်းႁၼ် လွင်ႈပဵၼ်ပဵၼ်လုလု တီႈၼႂ်းတူဝ်ၶၼ်ႇထႃႇႁႃႈပိူင်ၼႆႉ လႆႈမႃးယႅၵ်ႉတူၺ်း ၵၢၼ်တြႃးဝိပသ်သၼႃႇ လႆႈဝႃႈ ၸိူဝ်းသူၶဝ်တင်းမူတ်းတင်းသဵင်ႈၼႆႉ ပဵၼ်ပုၵ်ႉၵူဝ်ႇဢၼ်မျၢတ်ႈတွၼ်းလိူဝ်သေပိူၼ်ႈၼေႃႈ။ ၸွင်ႇမျၢတ်ႈႁႃႉ မျၢတ်ႈ မျၢတ်ႈဢိူဝ်ႈ ၼေႃႈ။ ပုၼ်ႈၽွၼ်းဢၼ်လူဝ်ႇလႆႈၵျၢင်ႉၵမ် တိုဝ်းၵမ်သိၼ်ထမ်း လူဝ်ႇလႆႈၵျၢင်ႉၵမ်ထမ်းတြႃးဝိပသ်သၼႃႇၼႆႉၼႆႉ ပဵၼ်ပုၼ်ႈၽွၼ်းႁဝ်း ပဵၼ်ပုၼ်ႈၽွၼ်းၽႂ် ပဵၼ်ပုၼ်ႈၽွၼ်းႁဝ်း ပုၼ်ႈၽွၼ်းဢၼ်တႃႇတေလႆႈမၵ်ႉတြႃး ၽူဝ်ႇတြႃး ႁူပ်ႉလႆႈၺၢၼ်ႇတြႃးၼၼ်ႉၼႆႉ ပဵၼ်ပုၼ်ႈၽွၼ်းတြႃး ပဵၼ်ပုၼ်ႈၽွၼ်းၽႂ် ပဵၼ်ပုၼ်ႈၽွၼ်းတြႃးၼႆႉၶႃႈ။ မိူၼ်ၼင်ႇၼၢင်းပတႃႇသႃႇရီႇၼႆႉ လႆႈထႅမ်သၢင်ႈပႃႇရမီႇမႃး ၶၢဝ်းတၢင်းမၼ်း ၵမ်ႇၽႃႇမၼ်း 100,000 ၸင်ႇတေမႃးလႆႈတြႃး မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၵေႃးတမၼၼ်ႉၼႃႇၼေႃႈ။ ၸိူဝ်းသူၶဝ်တင်းမူတ်းတင်းသဵင်ႈၵေႃႈ ၽွင်းမိူဝ်ႈလဵဝ်ၼႆႉၼႆႉ ႁဝ်းၶႃႈ တိုၵ်ႉပဵၼ်ၽွင်းဢၼ်တိုၵ်ႉထႅမ်သၢင်ႈပႃႇရမီႇၵုသူဝ်ႇ ပဵၼ်ၽွင်းဢီႈသင်ဝႃႈၼၼ် ထႅမ်သၢင်ႈပႃႇရမီႇၵုသူဝ်ႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၵတ်ႉသပၼၼ်ႉၼႃႇ ၸဝ်ႈယိင်းၸဵတ်းၵေႃႉ ဢၼ်ပဵၼ်လုၵ်ႈယိင်းၶုၼ်ႁေႃၶမ်းၵိၵီႇၼၼ်ႉ ထိုင်မႃးပၢၼ်ၽြႃးပဵၼ်ၸဝ်ႈႁဝ်း ၵေႃးတမၼႆႉၼႆႉ ၸင်ႇလႆႈမႃးၵိူတ်ႇပဵၼ်ဢီႈသင်ၼႃႇ ပေႃးၼႆၸိုင် ၸင်ႇလႆႈမႃးပဵၼ်ပတႃႇၸႃႇရီႇၼႃႇ။ ၼႃႇ မၢႆၼိုင်ႈ ပတႃႇၸႃႇရီႇ၊ မၢႆသွင်ၼႆႉ ဢုပလဝုၼ်ႇထေႇရီႇ ၼေႃႈ၊ မၢႆသၢမ်သမ်ႉ ၶေႇမႃႇထေႇရီႇ၊ မၢႆသီႇသမ်ႉ ၵိတႃႇၵေႃးတမီႇ ၼႃႇ၊ မၢႆႁႃႈသမ်ႉ ထမ်ႇမတိၼ်ႇၼႃႇ၊ မၢႆႁူၵ်းသမ်ႉ မႁႃႇမႃႇယႃႇ၊ မၢႆၸဵတ်းသမ်ႉ ဝိသႃႇၶႃႇ ၼေႃႈ။ လႆႈမႃးၵိူတ်ႇပဵၼ်ၶဝ်ၸဵတ်းၵေႃႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃးတမ။ ၵူၺ်းၼႃႇဝႃႈ ၸၢတ်ႈၼႆႉ ၽဝၼႆႉတႄႉၵေႃႈ တီႈၼႂ်းၽဝၵူၼ်းၼၼ်ႉ လႆႈမႃးပဵၼ်ပီႈၼွင်ႉၵၼ်၊ ထိုင်မႃးၼႂ်းသႃႇသၼႃႇတႄႉၵေႃႈ လႆႈမႃးပဵၼ်ပီႈၼွင်ႉၵၼ်ၼၼ်ႉၼေႃႈ။ မိူၼ်ၼင်ႇၼၢင်းပတႃႇၸႃႇရီႇၼႆႉၵေႃႈ လႆႈမႃးပဵၼ်ပတႃႇၸႃႇရီႇထေႇရီႇ၊ ဢုပလဝုၼ်ႇၼႆႉၵေႃႈ လႆႈမႃးပဵၼ်ဢုပလဝုၼ်ႇထေႇရီႇၼၼ်ႉၼႃႇ၊ ၶေႇမႃႇၼႆႉၵေႃႈ မႃးပဵၼ်ၶေႇမႃႇထေႇရီႇ၊ ၼႂ်းၵၢၼ်ရႁၢၼ်းၼၢင်းယိင်းၼႃႇ။ ၵိတႃႇၵေႃးတမီႇၼႆႉၵေႃႈ လႆႈမႃးပဵၼ် ရႁၢၼ်းတႃႇၼၢင်းယိင်းၼႃႇ၊ ထမ်ႇမတိၼ်ႇၼႃႇ ဝိသႃႇၶႃႇ၊ ၼႂ်းၵၢၼ်ၼၼ်ႉတႄႉ ၼၢင်းဝိသႃႇၶႃႇၼၼ်ႉတႄႉ ပဵၼ်သထေးဝိသႃႇၶႃႇၼၼ်ႉၼေႃႈ၊ လႆႈယူႇၼႂ်းၽဝၵူၼ်းၼႆႉ ပဵၼ်သေႃးတႃႇပၼ်ႇႁေၼႃႇ။ မႁႃႇမႃႇယႃႇၼၼ်ႉၼႆႉ ၼၼ်ႉပဵၼ်ၸိုဝ်ႈႁိူၼ်းမၼ်း။ တီႈၼႂ်းသႃႇသၼႃႇၼႆႉ မီးၸိုဝ်ႈဝႃႈ ၸဝ်ႈယိင်းသုထမ်ႇမႃႇၼႆၼၼ်ႉၼေႃႈ၊ သုထမ်ႇမႃႇၼႆႉ ယၢမ်ႈငိၼ်းဝႃႈ မႁႃႇမႃႇယႃႇၼႆႉ တီႈၵႂႃႇထၢင်ႇဝႃႈ ဢၼ်ပဵၼ်မႄႈၸဝ်ႈၽြႃးပဵၼ်ၸဝ်ႈႁဝ်း ဢၼ်ၼၼ်ႉၸႃႉ။ ၼႂ်းမႁႃႇမႃႇယႃႇၼၼ်ႉ ပဵၼ်ၸိုဝ်ႈႁိူၼ်း တီႈမီးၸိုဝ်ႈဝႃႈ ၸဝ်ႈယိင်းသုထမ်ႇမႃႇ။ ၼၼ်ႉၵေႃႈ ၶဝ်ၸဵတ်းၵေႃႉၼႆႉ လႆႈမႃးႁူပ်ႉထူပ်းသႃႇသၼႃႇၽြႃးပဵၼ်ၸဝ်ႈဢၼ်လဵဝ်ၵၼ်ၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၵတ်ႉသပၼၼ်ႉၼႃႇ လႆႈတိုဝ်းၵမ်သိၼ်ႁေ ထွမ်ႇထမ်းႁေ ယူႇၸွမ်းၵၼ်မႃး ၵျၢင်ႉၸွမ်းၵၼ်မႃး ၶၢဝ်းတၢင်းပီပွင်းမၼ်း 20,000 ၼၼ်ႉၼႃႇ။ ပီပွင်းမၼ်း 20,000 ၸၼ်ႉၼႆႉ လႆႈမႃးႁူပ်ႉထူပ်းၵၼ်ၶိုၼ်းၼႃႇၼေႃႈ။ ယဝ်ႉၵေႃႈ ၶဝ်ၸဵတ်းၵေႃႉၼႆႉ လႆႈမႃးလႆႈတြႃးမိူဝ်ႈလဵဝ်ၵၼ် လႆႈမႃးလႆႈတြႃးၼႂ်းၽဝၼႆႉ ၸၢတ်ႈၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၵေႃးတမၼႆႉၵူၺ်းၼႃႇၵေႃႈၼေႃႈ။ ၼႆႉ တႄႉဝႃႈ ထမ်ႇမမိတ်ႉသူၺ်ႇ ဢၼ်ဝႃႈၼၼ်ႉ ပဵၼ်တီႈၼႆႈ၊ ထမ်ႇမဢူၺ်းလီ ဢၼ်ဝႃႈၼၼ်ႉ မႃးတီႈၼႆႈၼေႃႈ။ ၸိူဝ်းသူၶဝ် တင်းမူတ်းတင်းသဵင်ႈၼႆႉၼႆႉ တႃႇတေႁဵတ်းၵၢၼ်လီၵေႃႈ မၼ်းလူဝ်ႇၸူဝ်းၵၼ်ႁဵတ်းၼၼ်ႉၼႃႇၼေႃႈ။ တေႁဵတ်းၵၢၼ်တႃႇၼ ၼႆၵေႃႈ လူဝ်ႇၸူဝ်းၵၼ်လူႇၼၼ်ႉၼႃႇ။ ဢၼ်ႁဝ်းလူဝ်ႇလႆႈၸူဝ်းပိူၼ်ႈလူႇၼၼ်ႉ ပဵၼ်ပုၼ်ႈၽွၼ်းႁဝ်း၊ ဢၼ်ပိူၼ်ႈတေလူႇၼၼ်ႉ ပဵၼ်ပုၼ်ႈၽွၼ်းပိူၼ်ႈၼေႃႈ။ တႄႉဝႃႈ ႁဝ်းလူႇလႆႈၵေႃႈ ႁဝ်းလူႇ ဢၼ်ႁဝ်းလူဝ်ႇလႆႈၸူဝ်းၼႆႉ ပဵၼ်ပုၼ်ႈၽွၼ်းႁဝ်းဢႃႉ။ ၸူဝ်းၵၼ်ႁဵတ်းတႃႇၼ ၸူဝ်းၵၼ်တိုဝ်းၵမ်သိၼ်သီႇလ တိုဝ်းၵမ် ၸူဝ်းၵၼ်မႃးႁဵတ်းၵၢၼ်ၽႃႇဝၼႃႇ ၼႆႉ မၼ်းပဵၼ်ထမ်ႇမဢူၺ်းလီဢႃႉ။ ပေႃးထိုင်မႃးပၢၼ်ၽဝ ၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ ၼႂ်းၵႃႈဢၼ်ႁဝ်းၶႃႈလႆႈႁဵတ်းၵၢၼ်လီၵုသူဝ်ႇႁူမ်ႈၵၼ်ၼႆႉ ပုၵ်ႉၵူဝ်ႇဢမ်ႇၵေႃႉၼိုင်ႈၵေႃႈ ၵေႃႉၼိုင်ႈ မၼ်းတေႁူပ်ႉထူပ်းၽြႃးပဵၼ်ၸဝ်ႈဢွၼ်တၢင်း။ ပေႃးဝႃႈမၼ်းႁူပ်ႉထူပ်းၽြႃးပဵၼ်ၸဝ်ႈၼႆ မၼ်းတေဢမ်ႇပိုၼ်ႉဝႆႉ မၼ်းတေဢမ်ႇပွႆႇပႅတ်ႈႁဝ်းဝႆႉ မၼ်းတေမႃးႁွင်ႉႁႃႁဝ်းဝႆႉ မၼ်းတေမႃးႁွင်ႉႁႃႁဝ်းၵႂႃႇလႆႈတြႃးၶိုၼ်း။ ၸိူင်ႉၼၼ် တႄႉဝႃႈ ထမ်ႇမဢူၺ်းလီၼၼ်ႉ မၼ်းၵေႃႈလူဝ်ႇမီးၼမ်ၼမ်ၵွၼ်ႇၼေႃႈ။ မိူၼ်ၼင်ႇ သိုပ်ႇပိူၼ်ႈ ၸဝ်ႈသႃႇရိပုတ်ႉတရႃႇၼႆႉၵေႃႈ ၼင်ႇၼၼ်ၼႃႇ။ ၸဝ်ႈသႃႇရိပုတ်ႉတရႃႇၼႆႉ ဢၼ်ၸဝ်ႈမႁႃႇမွၵ်ႉၵလၢၼ်ႇၼႆႉၵေႃႈ ႁူႉၸၵ်းဢွၼ်တၢင်း ႁူႉၸၵ်းထမ်းတြႃးဢွၼ်တၢင်း လႆႈထမ်းတြႃးမႃး ၸဝ်ႈသႃႇရိပုတ်ႉတရႃႇ လႆႈဝႃႈ ၸဝ်ႈသႃႇရိပုတ်ႉတရႃႇၼႆႉ မၼ်းၸဝ်ႈၵေႃႈ ႁူပ်ႉထူပ်း ၸဝ်ႈဢသၸိၼႃႇ ဢွၼ်တၢင်းၼၼ်ႉၼႃႇၼေႃႈ၊ ၸဝ်ႈဢသၸိဢွၼ်တၢင်း လႆႈပဵၼ်သေႃးတႃႇပၼ်ႇဢဝ်ၼႆႉ မႃးႁွင်ႉၵႂႃႇ ၵေႃႉဢၼ်ပဵၼ်ဢူၺ်းၵေႃႉမၼ်း ဢၼ်ပဵၼ်ၼေႃႇလွင်းၸဝ်ႈမႁႃႇမွၵ်ႉၵလၢၼ်ႇ ၼေႃႇလွင်းၸဝ်ႈမႁႃႇမွၵ်ႉၵလၢၼ်ႇၼႆႉၵေႃႈ ၶိုၼ်းလႆႈထွမ်ႇတြႃးတီႈဢူၺ်းၵေႃႉႁေ ပဵၼ်သေႃးတႃႇပၼ်ႇၵႂႃႇၵူၺ်းၵေႃႈ ၵူၺ်းၼႃႇ ၶႃသွင်ၸဝ်ႈၼႆႉ မၼ်းၽွင်းမိူဝ်ႈပဵၼ်ရႁၼ်းတႃႇ သမ်ႉၸဝ်ႈမႁႃႇမွၵ်ႉၵလၢၼ်ႇ သမ်ႉပဵၼ်ရႁၼ်းတႃႇဢွၼ်တၢင်း၊ ၸဝ်ႈသႃႇရိပုတ်ႉတရႃႇ သမ်ႉပဵၼ်ရႁၼ်းတႃႇၽၢႆႇလင်ၼႆႉ ၵူၺ်းၼႃႇဝႃႈ ၶဝ်ပဵၼ်ထမ်ႇမဢူၺ်းလီၵၼ် ၸၢတ်ႈၵွၼ်ႇဝၼ်းလင်ၼၼ်ႉ ၵွပ်ႈပိူဝ်ႈၼႆ ၸၢတ်ႈၼႆႉၼႆႉ ႁွင်ႉႁႃဝၵ်ႉတၢဝ်းၵၼ် ၸဝ်ႈၵဝ်ႇလႆႈသိမ်းတူၺ်းၼမ်ႉ ၽွၼ်းလီၼမ်ႉထမ်းတြႃးယဝ်ႉၼႆၵေႃႈ ႁွင်ႉႁႃဢူၺ်းၵေႃႉဢူၺ်းသေ ႁႂ်ႈလႆႈသိမ်းတူၺ်း ၽွၼ်းလီၼမ်ႉထမ်းတြႃး ၽြႃးပဵၼ်ၸဝ်ႈၼႆႉ ပေႃးၸိူင်ႉၼၼ်ၼႆႉ မၼ်းမႃးပဵၼ်ထမ်ႇမဢူၺ်းလီ။ ၸိူဝ်းသူၶဝ်တင်းမူတ်းတင်းသဵင်ႈ လႆႈမႃးဢဝ်သိၼ်ထွမ်ႇထမ်း မိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ပွင်ႇဝႃႈပဵၼ်ထမ်ႇမဢူၺ်းလီၵၼ်ၼႃႇၼေႃႈ။ မိူၼ်ၼင်ႇၼၢင်းပတႃႇၸႃႇရီႇၼႆႉၼႆႉ တေလႆႈဝႃႈ ၽဝၸၢတ်ႈၼႆႉၼႆႉ မၼ်းၼၢင်းဢမ်ႇလႆႈသုမ်းၼေႃႈ။ ဢၼ်လႆႈ ၽူဝ်ၵေႃႈတၢႆ လုၵ်ႈလၢင်းသွင်ၵေႃႉလႆႈတၢႆ ပေႃႈမႄႈၼွင်ႉၸၢႆးလႆႈတၢႆၵႂႃႇၼၼ်ႉ ပဵၼ်ဢၼ်မၼ်းလႆႈယွၼ်းသူးမႃး ၸၢတ်ႈၵွၼ်ႇဝၼ်းလင်ၼၼ်ႉၵူၺ်းၼေႃႈ။ တႄႇဝႃႈ ၽဝၸၢတ်ႈၼႆႉ ၼၢင်းပတႃႇသႃႇရီႇၼႆႉ ၸွင်ႇသုမ်း ဢမ်ႇသုမ်း။ ၸင်ႇဝႃႈ ႁူဝ်ၶေႃႈထမ်းတြႃး မိူဝ်ႈတၼ်းဝၼ်းမိူဝ်ႈၼႆႉ ၸင်ႇလႆႈသႂ်ႇဝႆႉဝႃႈ ၸၢတ်ႈၼႆႉ ပွႆးၼႆႉတႄႉ ၼွင်ႉဢမ်ႇသုမ်းၼႆၼေႃႈ။ တႄႇဝႃႈ မိူဝ်ႈတၼ်းဝၼ်းမိူဝ်ႈၼႆႉ ၸိူဝ်းသူၵဝ်တင်းမူတ်းတင်းသဵင်ႈ လႆႈမႃးဢဝ်သိၼ်ထွမ်ႇထမ်း ၶၢဝ်းမိူဝ်ႈၽွင်း သင်ႇၵျႃႇၼႆႉၼႆႉ ႁႃႈမိူဝ်ႈႁႃႈဝၼ်းၼႆႉၵေႃႈ ၸိူဝ်းသူၵဝ်တင်းမူတ်းတင်းသဵင်ႈၼႆႉၵေႃႈ ဢဝ်တြႃး သႂ်ႇတူဝ်သႂ်ႇၸႂ်ႁေၼႆႉ ဢဝ်သင်ႇဝေႇၵတြႃး မိူၼ်ၼင်ႇ ၼၢင်းပတႃႇသႃႇရီႇၼႆႉသေလႄႈၼႆႉ ၸိူဝ်းသူၵဝ်တင်းမူတ်းတင်းသဵင်ႈ တင်ႈတႄႇဢဝ်ၽဝၸၢတ်ႈၼႆႉ တေႃႇပေႃးထိုင်ႁွတ်ႈထိုင်ၸၢတ်ႈၼႃႈ လိုၼ်းသုတ်းၼၼ်ႉ ႁႂ်ႈလႆႈယူႇလီၵတ်းယဵၼ် သိူဝ်းသႃႇ ႁင်းၽႂ်ႁင်းမၼ်းသေလႄႈ ၶူဝ်းၶွင်ဢုတ်ႉၸႃႇ ငိုၼ်းၶမ်း တဵမ်ထူၼ်ႈသေယဝ်ႉၼႆႉ ႁႂ်ႈလႆႈႁဵတ်းၵၢၼ်လီၵုသူဝ်ႇၵႂႃႇ ဝၼ်းလိုၼ်းမိူဝ်းၼႃႈၼၼ်ႉ တေႃႇပေႃးႁွတ်ႈထိုင် မိူင်းၶမ်းမႁႃႇၼိပ်ႉပၢၼ်ႇၼၼ်ႉ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း သေၵမ်းလူၺ်ႈတႃႉ။ သႃႇ